တႃႇတၢင်းမူတ်းတၢင်းပိတ်း ဢၼ်လႆႈၶၢမ်ႇတၢၼ်ႇ တုၵ်ႉၶၶၢၼ်ၸႂ် ၵိူတ်ႇၵဵပ်ႇၸဵပ်းတၢႆဢဝ်ၼႆႉၼႆႉ မၼ်းလုၵ်ႉတီႈလႂ်မႃးၼႆႉၼႆႉ မၼ်းမီးတၼ်ႇႁႃႇဝႆႉ လိူဝ်တၼ်ႇႁႃႇၼႆႉ မီးသင်ဢႃႈၼႃႇ။ တၼ်ႇႁႃႇၼႆႉ ပဵၼ်ႁဵတ်ႇမၼ်း တၼ်ႇႁႃႇၼႆႉ လေႃးၽ မႃႇၼ တိတ်ႉထိ တြႃးသၢမ်တူဝ်ၼၼ်ႉ ၼႂ်းၶဝ်တြႃးသၢမ်တူဝ်ၼႆႉ ပပၺ်ႇၸတြႃးၼႆႉၵေႃႈဝႃႈ လေႃးၽ မႃႇၼ တိတ်ႉထိၼႆႉ ပပၺ်ႇၸၼႆႉၵေႃႈပဵၼ်မၼ်း တၼ်ႇႁႃႇၼႆႉၵေႃႈပဵၼ်မၼ်း တြႃးမိူၵ်ႈမႂ်ႇတီႈသုတ်း ၼႆႉၵေႃႈပဵၼ်မၼ်း။ ၼႆႉ မၼ်းၼႆႉ တြႃးသၢမ်တူဝ်ၼႆႉၼႆႉၸိုင် တၼ်ႇႁႃႇယ ၼိယတိ လေႃးၵေႃးၼႆႉ ဢၼ်သတ်ႉတဝႃႇႁဝ်းၶဝ် တင်းမူတ်းတင်းပိတ်း ဢမ်ႇဢွၵ်ႇပူၼ်ႉပူၼ်ႉလွတ်ႈလႆႈ ၼႂ်းၶွၵ်ႈၵိူတ်ႇၵဵပ်ႇၸဵပ်းတၢႆဢဝ်ၼႆႉၼႆႉ ၵွပ်ႈပိူဝ်ႈသင်ဢႃႈ ၵွပ်ႈပိူဝ်ႈတၼ်ႇႁႃႇႁေ တိတ်းႁတ်းမတ်ႉဝႆႉ မိူၼ်ၸိူင်ႉၼင်ႇ ၶိုမ်းတူင်ႇႁႅဝ်ႉ မိူၼ်ၼင်ႇၸဵပ်းလၢမ်းမူဝ်း လၢမ်းမႃႉ မိူၼ်ၼင်ႇထူတိၼ်ၸၢင်ႉ သႂ်ႇတိၼ်ၸၢင်ႉ မႃးတူၺ်းၸိူင်ႉၼၼ်ၼႆႉ သတ်ႉတဝႃႇတင်းမူတ်းတင်းပိတ်း ဢမ်ႇဢွၵ်ႇပူၼ်ႉမူၼ်ႉလွတ်ႈလႆႈ သမ်ႇသရႃႇဝတုၵ်ႉၶ။ ตัณหานี่แหละ เป็นต้นเหตุของทุกข์ เป็นต้นเหตุที่ทำให้สัตว์โลกทั้งหลาย ต้องมาได้รับทุกข์ เวียนว่ายตายเกิดอยู่ ตัณหายะ นิยติโลโก เมื่อยังมีตัณหาอยู่ ย่อมไม่สามารถจะพ้นจากโลกนี้ไปได้ ตัณหานี่แหละ เป็นผู้ที่ทำให้สัตว์โลกทั้งหลายต้องเวียนว่ายนะ อันตัวตัณหานั้นประกอบด้วยโลภะ มานะ ทิฏฐิ สามตัวนี้ เขาเป็นผู้ที่ทำให้สัตว์โลกทั้งหลายถูกมัดดึงไว้เหมือนดั่งเชือกที่มัดโค มัดม้า เหมือนอย่างโซ่ที่ล่ามเท้าของช้างไว้อย่างนั้น นี่คือลักษณะของตัณหา ตัณหายะ ปริกัจฉติ ตัณหายะၼႆႉ မိူၼ်ၼႆႉ မိူၼ်ၸိူင်ႉၼႅင်ႈ မိူၼ်ၸိူင်ႉၼင်ႇၶႄႁၢႆႉ ၵၢင်ႇဢဝ်ပႃၼၼ်ႉၼႃႇ။ မိူၼ်ၼင်ႇၼႅင်ႈလူင်ၵၢင်ႇဢဝ်ပႃ ၼႂ်းၼမ်ႉၼႆႉ တင်းမူတ်းတင်းပိတ်းၼႆႉ ၵႂႃႇပဵၼ်သတ်ႉတဝႃႇ တင်းမူတ်းတင်းပိတ်းၼႆႉ ၵူမ်ႈႁူဝ်ၵူမ်ႈၶေႃးသေ လေႃႇသႂ်ႇ လေႃႇသႂ်ႇတီႈတၼ်ႇႁႃႇၼၼ်ႉ။ ပေႃးဝႃႈ ၵူမ်ႈႁူဝ်ၵူမ်ႈၶေႃး လေႃႇသႂ်ႇတၼ်ႇႁႃႇၼၼ်ႉၼႆႉ မီးဢၼ်ႁတ်းပၼ် ဢၼ်ႁတ်းၼၼ်ႉ တုၵ်ႉၶသဵတ်ႈၸႃႇတြႃးၼႆႉ တိုၵ်ႉႁတ်းမတ်ႉ ဢဝ်ၶၢၼ်ၸႂ်ဝႆႉၼၼ်ႉၼႆႉ ၶႃတြႃးသွင်တူဝ်ၼႆႉ ႁဵတ်းႁၢင်ႈႁၢင်ႈပွင်ပၼ်ယူႇသေႇသေႇ။ ตัณหายะ ปริกัสสติ ตัณหานั้นเหมือนบ่วง เหมือนแร้ว เหมือนแน่ง เหมือนตาข่ายที่ดักเอาสัตว์ทั้งหลายไว้ เมื่อสัตว์เหล่านั้นไปติดกับติดบ่วงเหล่านั้นแล้ว บ่วงเหล่านั้นก็จะรัดรึงเอาสัตว์ทั้งหลายนั้นไว้นะ တၼ်ႇႁႃႇၼႆႉ ပဵၼ်ယိူင်းႁိုဝ်ၼႆႉ ဢၼ်ၼွႆႉယီႉၵႂႃႇၼႆႉ ဢၼ်ၼွႆႉယီႉၵႂႃႇၼႆႉ ပေႃးဝႃႈ တီႈၼႂ်း ရူႇပ ႁၢင်ႈ သတ်ႉတ သဵင် ၵၼ်ႇထ ဢၢႆ ရသ ဢရသႃႇ ၽွတ်ႉထပ်ႉပ တီႈ တီႈတိူဝ်ႉ ထမ်ႇမႃႇရမၼ တြႃးႁႃႈတူဝ်ၼၼ်ႉ ၶိုၼ်းႁပ်ႉဢဝ် ဢတိတ်ႈ လႄႈ ဢၼႃႇၵၢတ်ႈ ႁူၵ်းပိူင်ၼႆႉၼႃႇ။ ဢႃႇရမ်ႇမၼ ဢႃႇယုင်ႇတြႃး ႁူၵ်းပိူင်ၼၼ်ႉ ပေႃးဝႃႈ ဢႃႇရမ်ႇမၼ ဢႃႇယုင်ႇတြႃး ႁူၵ်းပိူင်ၼၼ်ႉ ၵိူတ်ႇၵေႃႈ မၼ်းၵေႃႈ ၵိူတ်ႇၵပ်း ၵိူတ်ႇၵပ်း။ ပေႃးဝႃႈ ဢႃႇရမ်ႇမၼ ဢႃႇယုင်ႇတြႃး ၵိူတ်ႇမႃးမိူဝ်ႈလႂ်ၼႆၵေႃႈ တၼ်ႇႁႃႇၼၼ်ႉ ၵိူတ်ႇၸွမ်းမိူဝ်ႈၼၼ်ႉၼႆႉ ၼၼ်ႉႁွင်ႉဝႃႈ ဢၼ်ၼွႆႉယီႉၵႂႃႇၼႆႉ မိူၼ်ၸိူင်ႉၵေႃႉငဝ်းႁဝ်းၼၼ်ႉ ၵေႃႉငဝ်းၼႆႉ ပေႃးမီးတူဝ်ၵေႃႈ မီးၵေႃႉငဝ်း၊ ပေႃးဢမ်ႇမီးတူဝ်ၵေႃႈ ဢမ်ႇမီးၵေႃႉငဝ်းၼႆႉၼႃႇ။ ပေႃးမီးတူဝ်ၼႆႉ ၸိူင်ႉဢၼ်မီးတူဝ်တင်းမူတ်းတင်းပဵၼ်ၼၼ်ႉ မီးၵေႃႉငဝ်းမူတ်းမူတ်း။ ၵေႃႉငဝ်းၼႆႉ မၼ်းၵႂႃႇၸွမ်းတူဝ်မၼ်းတိၵ်းတိၵ်းၵၼ်ၼႃႇ၊ ၵပ်းႁွမ်းၸွမ်းပႆတူဝ်ၵႂႃႇတိၵ်းတိၵ်းၼႆႉ။ တၼ်ႇႁႃႇၼႆႉၵေႃႈ ၵပ်းႁွမ်းၸွမ်းပႆ ၼႂ်းတႂႃႇလႃႉႁူၵ်းၶူး ဢႃႇယုင်ႇႁူၵ်းပိူင် ၵိူတ်ႇၶိုၼ်ႈမႃးၼႆႉ ၸပ်းႁွမ်းၸွမ်းပႆၼၼ်ႉတိၵ်းတိၵ်း။ ตัณหายะ อโนยิกวา เนาะ ซึ่งมีความหมายว่า การกระทบสัมผัสทางตา ทางหู ทางจมูก ทางลิ้น ทางกาย ทางใจ ทวารทั้งหกนั้น ย่อมมีตัณหาเกิดขึ้น เหมือนเงาตามตัว เหมือนเงาของสัตว์สิ่งต่างๆ นั้น เมื่อมีการกระทบสัมผัสเกิดขึ้น ก็จะมีตัณหาเกิดขึ้นตามมาทันที ในทวารทั้งหกทั้งห้านั้น ၽြႃးပဵၼ်ၸဝ်ႈဝႃႈ จักขุรูเปนะ สัมปาโส ၼႆႉ ตัณหาปุตตัง อุปปัชชติ ၼႆႉ จักขุ တႃသႂ် လူႇပေႇၼ တၢင်းႁၢင်ႈ သမ်ႇပႃႇသေႃး ပေႃးမႃးႁူမ်ႈၽွမ်ႉ ပွင်ၽေႃႇ ႁဵတ်းၵေႃႉႁဵတ်းႁူၺ်းၵၼ်မႃးၼႆႉ လႃႇ တၼ်ႇႁႃႇ ပုတ်ႉတမ်ႇ ဢုပၸတိ ၵိူတ်ႇၶိုၼ်ႈမႃး လုၵ်ႈမၼ်း ဢၼ်ဝႃႈတၼ်ႇႁႃႇၼၼ်ႉၼႃႇ ၵိူတ်ႇၶိုၼ်ႈမႃး ပဵၼ်မႃးလုၵ်ႈတၼ်ႇႁႃႇၼႃႇ ၵိူတ်ႇမႃးလုၵ်ႈတၼ်ႇႁႃႇၼႆႉ သေႃးတ သတေႇၼ သမ်ႇပႃႇသေႃးၼႆႉ တၼ်ႇႁႃႇ ပုတ်ႉတမ်ႇ ဢုပၸတိၼႆႉ သေႃးတ ႁႄႉတင်းသဵင် ႁႄႉတင်း သေႃးတ ပသႃႇတ ႁူသႂ် ပေႃးဝႃႈၶႃႈမႃးႁူမ်ႈၽွမ်ႉၸွမ်းၵၼ် ႁဵတ်းၵေႃႉၵၼ်ၼႆၵေႃႈ ၵိူတ်ႇၶိုၼ်ႈမႃး ၵိူတ်ႇမႃး တၼ်ႇႁႃႇၼႆႉ ၵႃႇၼ ၵၼ်ႇထေႇၼ သမ်ႇပႃႇသေႃး တၼ်ႇႁႃႇ ပုတ်ႉတမ်ႇ ဢုပၸတိၼႆႉ တင်းဢၢႆႁႄႉ တင်းၵႃႇၼ ပသႃႇတ ႁူၶုၼ်လင်သႂ် ပေႃးဝႃႈၶႃႈမႃးၽၢၵ်ႇၺႃးလေႃႇ တုမ်ႉတေႃးလေႃးၵၼ် ႁဵတ်းၵေႃႉၵၼ် ပွင်ၽေႃႇၵၼ်မႃးၼႆၸိုင် ၵိူတ်ႇၶိုၼ်ႈမႃး ႁႅင်းၵိူတ်ႇၶိုၼ်ႈမႃး တၼ်ႇႁႃႇၼႆႉ ရသေႇၼ သမ်ႇပႃႇသေႃး တၼ်ႇႁႃႇ ပုတ်ႉတမ်ႇ ဢုပၸတိၼႆႉ ရသႃႇႁႄႉ တင်းလိၼ်ႉသႂ်ႁႄႉ ပေႃးဝႃႈၶႃႈမႃးၽၢၵ်ႇ တုမ်ႉတေႃးလေႃးၵၼ် ႁဵတ်းၵေႃႉၵၼ် ႁဵတ်းႁူၺ်းၵၼ် ပွင်ၽေႃႇၵၼ်မႃးၼႆၸိုင် သမ်ႇပႃႇသေႃး ပေႃးဝႃႈၶႃႈမႃးႁဵတ်းၵေႃႉႁဵတ်းပွင်ၽေႃႇၵၼ်ၼႆ တၼ်ႇႁႃႇ ပုတ်ႉတမ်ႇ ဢုပၸတိ ၵိူတ်ႇၶိုၼ်ႈမႃး လုၵ်ႈတၼ်ႇႁႃႇၼႆႉ တီႈတႂႃႇလႁူၵ်းႁူးၼၼ်ႉၼႆႉ ၵိူတ်ႇၶိုၼ်ႈမႃး တၼ်ႇႁႃႇႁူၵ်းပိူင် တီႈတႄႉမၼ်းၼၼ်ႉၼႃႇ တူဝ်လႂ်ၵိူတ်ႇၶိုၼ်ႈယဝ်ႉ တီႈၼႆႈပဵၼ်ၼႃႇ ၵိူတ်ႇၶိုၼ်ႈမႃး ၵိူတ်ႇၶိုၼ်ႈမႃးၸွမ်း။ จักขุรูเปนะ สัมผัสโส ตัณหา ปุตตัง อุปปัชชติ เนาะ เมื่อตา คือประสาทตาไปกระทบกับรูปนะ ตัณหาก็จะเกิดขึ้นมานะ อันนี้ตัณหา ปุตตัง ปุตตังก็บุตรนะ อุปปัชชตินะ เมื่อตากระทบรูปก็ได้ตัณหาเป็นลูกเกิดขึ้นมา ถ้าจะว่าอย่างนั้นนะ ถ้าหูได้ยินเสียงนะ ตัณหาก็จะเกิดขึ้นมาเป็นลูกของมัน ถ้าจมูกได้กลิ่น ตัณหาก็จะเกิดขึ้นมาเป็นลูกของมัน ถ้าลิ้นได้รส ตัณหาก็จะเกิดขึ้นมาเป็นลูกของมัน ถ้ากายได้กระทบสัมผัสเย็นร้อนอ่อนแข็ง ก็จะได้ตัณหาเป็นบุตรของมัน ถ้าใจกระทบกับธรรมารมณ์ต่างๆ ก็จะได้ตัณหาเป็นบุตรของมันเกิดขึ้นมา อันนี้เป็นธรรมชาติของประสาททั้งหกนั้น เมื่อมันกระทบสัมผัสกับสิ่งใดแล้ว ก็จะมีตัณหาเกิดขึ้นตามมาเหมือนเงาดังที่กล่าวเมื่อกี้ တၼ်ႇႁႃႇမႃးၼၼ်ႉၼႆႉ ၽႂ်ပဵၼ်ႁူဝ်ၼႃႈလူင်ၶဝ်လႃႇၼႆ ဢတ်ႉတတိတ်ႉထိ ပေႃးဢတ်ႉတတိတ်ႉထိလႄႈ လေႃးၽၼႆႉ ပဵၼ်ၸုမ်းၼိုင်ႈ၊ မႃႇၼလႄႈ လေႃးၽၼႆႉ ပဵၼ်ၸုမ်းၼိုင်ႈ။ ဢတ်ႉတတိတ်ႉထိလႄႈ လေႃးၽၼၼ်ႉ ပဵၼ်ၵႃႇမတၼ်ႇႁႃႇ တႃႇတေၵိူတ်ႇၵဵပ်းတၢႆ တီႈၼႂ်း ဢဝ်ပဵၼ်တီႈၼႂ်းမိူင်းၽီမိူင်းၵူၼ်းၼၼ်ႉၼႆႉၼႃႇ၊ မိူင်းၵူၼ်းႁေ မိူင်းဢပႄႇသီႇၽုင်ႇႁေ ၼႆႉၵႃႇမ ၼႆႉပဵၼ်ၵႃႇမ ၵိူတ်ႇမႃး ပဵၼ်ၵႃႇမတၼ်ႇႁႃႇၼႆႉ။ မႃႇၼၼၼ်ႉၼႃႇ မႃႇၼ လေႃးၽၼၼ်ႉ ၵိူတ်ႇၶိုၼ်ႈမႃးပဵၼ် ရူႇပတၼ်ႇႁႃႇလႄႈ ဢရူႇပတၼ်ႇႁႃႇလႄႈ တႃႇတေဢဝ်ၵိူတ်ႇၵဵပ်းတၢႆတီႈၼႂ်း သတ်ႉတဝႃႇၶဝ် ၵိူတ်ႇၵဵပ်းတၢႆတီႈၼႂ်း ရူႇပလႄႈ ဢရူႇပ ၶူင်းၸၢၼ်း 15 ၽုင်ႇ။ ทีนี้ ตัวตัณหาเนี่ย ใครล่ะเป็นผู้ทำให้เกิด ก็คือตัวโลภะ มานะ ทิฏฐิ สามตัวนี่เอง สามตัวนี่แบ่งออกเป็นสองคู่ คู่ที่หนึ่งคือตัวมานะ ทิฏฐิ คืออัตตาทิฏฐิร่วมกับโลภะนะ ทิฏฐิร่วมกับโลภะเป็นอัตตาทิฏฐิ อันนี้ อีกอันหนึ่งก็เป็นตัวมานะร่วมกับโลภะนะ อีกสี่ตัว ตัวอัตตาทิฏฐิหรือโลภะคู่กับทิฏฐินั้น มันเป็นเหตุให้ไปเกิดในชั้นของกามภพกามภูมิ เกิดกามนะ กามตัณหาขึ้นมานะ อันนี้คือตัวอัตตาทิฏฐินี่แหละ ทำให้เกิดกามตัณหาขึ้นมา ส่วนมานะรวมกับโลภะนั้น ทำให้เกิดสิ่งที่เรียกว่ารูปตัณหากับอรูปตัณหาเนาะ มีสามอย่างอย่างนี้ ပေႃးဝႃႈတၼ်ႇႁႃႇသွင်ၵူႈၼႆႉ ယင်းတိုၵ်ႉမီးယူႇ ပေႃးၼႆ တီႈၼႂ်း ၼႂ်းၵႃႇမလေႃးၵ ရူႇပလေႃးၵ ဢရူႇပလေႃးၵၼႆႉ လွင်ႈၵိူတ်ႇၵႄႇၸဵပ်းတၢႆၼႆႉ ၶႂ်ႈႁဵတ်းႁိုဝ်ႁဵတ်း သတ်ႉတဝႃႇတူဝ်လႂ်ၵေႃႈယဝ်ႉ တႃႇတေဢွၵ်ႇပူၼ်ႉမူၼ်ႉလွတ်ႈမၼ်းလႆႈၼႆႉ ဢမ်ႇမီးၼႆ။ เพราะฉะนั้นถ้ายังมีตัณหาอยู่ ทั้งกามตัณหา รูปตัณหา อรูปตัณหา ถ้ายังมี ตัวโลภะมานะทิฏฐิอย่างนี้อยู่ตราบใด ความที่จะพ้นจากความเกิดแก่เจ็บตายนั้นย่อมจะไม่เกิดขึ้นได้ တႃႇတေဢဝ်ပႅတ်ႈမၼ်းၼၼ်ႉ ပဵၼ်သင်လႃႇ တၼ်ႇႁႃႇၼႆႉ ဢၼ်တႅပ်းပႅတ်ႈမၼ်း တၼ်ႇႁႃႇၼႆႉလႄႈ ၸႂ်ၵႃႇမဝႃႇသၼႃႇၵုသူဝ်ႇ တႅပ်းပႅတ်ႈၼႆႉ ၼႆႉ ၵႃႇမဝႃႇသၼႃႇၵုသူဝ်ႇ တႅပ်းပႅတ်ႈၼႆႉ ၼႆႉ ဝိတၵ်ႉၵမၵိလေႇသႃႇၵေႃႈယူႇၼႃႇ တႅပ်းပႅတ်ႈလႄႈ တႅပ်းပႅတ်ႈ ဝိတၵ်ႉၵမၵိလေႇသႃႇ ၵိလေႇသႃႇတၼ်ႇႁႃႇလူင် ဢၼ်ၵိူတ်ႇၵိုၵ်းၵပ်းၸပ်းမႃးၸွမ်း တူဝ်လႄႈသူပ်း သွင်မဵဝ်းၵေႃႈယူႇၼႃႇ။ ၵမ်းၼႆႉ ပရိယုတ်ႉထႃႇၼၵိလေႇသႃႇၼႆႉ ၽႂ်တႅပ်းပႅတ်ႈၼႆႉၼႆႉ ၸႂ်လေႃး ရူႇပဝႃႇၸရၵုသူဝ်ႇ ႁႃႈသဵၼ်ႈၼၼ်ႉၼႆႉ တႅပ်းပႅတ်ႈထႅင်ႈ တႅပ်းပႅတ်ႈ မၼ်းတႅပ်းပႅတ်ႈလႆႈႁႃႉ တႅပ်းလႆႈ ပရိယုတ်ႉထႃႇၼၵိလေႇသႃႇၵေႃႈ ဢၼ်ၵိုၵ်းၵပ်းၸပ်းမႃး ဢၼ်ဝႃႈၵူၼ်းမိူင်းလေႃးၵၶဝ် ယိုတ်းတီႈဝႃႈ ဢွၵ်းဢေႃ ဢၼ်ဝႃႈၼၼ်ႉ တၼ်ႇႁႃႇၵိူတ်ႇၵိုၵ်းၵပ်းၸပ်းဢွၵ်းဢေႃၼႆႉၼႃႇ ပဵၼ်ၸၼ်ႉၼိုင်ႈၼႃႇ။ သမ်ႇမတိသႅင်ႇၵေႃႈ ၵမ်းၼႆႉ ဢရူႇပၵေႃႈ ပဵၼ်ၼၼ်ၵေႃႈ သမ်ႇမတိသႅင်ႇၵေႃႈ ၵမ်းၼႆႉ ပေႃးပဵၼ်မၵ်ႉၺၢၼ်ႇၼႆၼႆႉ တႅပ်းပႅတ်ႈ ဢၼုတ်ႉတရၵိလေႇသႃႇ ဢၼ်ၵိုၵ်းၵပ်းၸပ်းၸွမ်းမႃး မၼေႃးတရဝႃႇၸၢၼ်း ႁဝ်းၵေႃႈ ဢမ်ႇတၼ်းႁူႉတူဝ် တၼ်ႇႁႃႇၵိူတ်ႇ ႁဝ်းဢမ်ႇတၼ်းႁူႉတူဝ် သတ်ႉတဝႃႇတူဝ်ၼၼ်ႉ ယွၼ်ႉတၼ်ႇႁႃႇမၼ်းၵိူတ်ႇၼႆႉ မၼ်းၵေႃႈဢမ်ႇႁူႉတူဝ်မၼ်းၼႃႇ။ တီႈၼၼ်ႈၼၼ်ႉၼႆၸိုင် ၵိုၵ်းၵပ်းၸပ်းၶိုၼ်ႈမႃး ၸိူင်ႉၼၼ် ပဵၼ်မၵ်ႉၺၢၼ်ႇၵိူတ်ႇတႅပ်းၼႆႉ။ ပေႃးဝႃႈမၵ်ႉၺၢၼ်ႇ ဢမ်ႇတႅပ်းပႅတ်ႈ တီႈပရိယုတ်ႉ ဢၼုတ်ႉတရၵိလေႇသႃႇၼၼ်ႉၼႆႉ ၵိလေႇသႃႇသွင်ၸၼ်ႉၼႆႉ တႅပ်းၵႃႈႁိုဝ်တႅပ်းဢႃႈ မၼ်းဢမ်ႇယဝ်ႉ ဢမ်ႇတၢႆဢႃႈၼႃႇ။ မၼ်းသင်မၼ်းတၢႆလႃႇၼႆ ႁၢၵ်ႈႁူဝ်မၼ်းဢမ်ႇၶၢတ်ႇဢႃႈ။ ทีนี้ เมื่อมีตัณหาอัตตาอย่างนี้แล้ว กิเลสต่างๆ ก็เกิดขึ้น กิเลสในเบื้องต้นนั้นคือวิตกมกิเลสะนะ กิเลสที่เกิดขึ้นทางวาจาและทางกาย คือกิเลสที่เกิดขึ้นจากการผิดศีลนั่นน่ะ กิเลสที่เกิดขึ้นจากทางวาจาและทางกายนั้น ก็อาศัยศีลนะ อาศัยบุญกิริยาวัตถุ 10 อย่างเนี่ย มาแก้ไขเนาะ สามารถขุดถอนออกได้ แต่ส่วนกิเลสในระดับกลาง คือปริยุตติฐานะกิเลสะ กิเลสที่มันจับติดอยู่ที่สมองนะ อยู่ที่สมอง มันติดอยู่ในความคิดความนึก ซึ่งมันจะถูกกระตุ้นขึ้นมาด้วยการสัมผัสทางตา หู จมูก ลิ้น กาย ทั้งห้าทางเหล่านั้น เมื่อมันกระทบแล้วมันก็จะเกิดเป็นกิเลสตัณหาขึ้นมา กิเลสในระดับกลางนี้ต้องอาศัยรูปกุศล รูปกุศลคือสมถภาวนาที่เป็นรูปกุศล รูปกรรมฐานนั่นแหละ เอามาประพฤติปฏิบัติแล้วถึงจะทำลายมันลงไปได้ ส่วนกิเลสที่ฝังลึกอยู่ในจิตในใจ ในมโนทวารในจิตในใจนั้น เมื่อมันฝังลึกอยู่อย่างนั้น สิ่งที่จะเอามันออกได้คือมรรคญาณนะ นอกจากมรรคญาณแล้วไม่มีอันใดที่จะขุดถอนมันออกได้ ดังนั้นเมื่อกิเลสที่ฝังลึกมันเกิดขึ้นนั้น สัตว์ทั้งหลายที่มีกิเลสอันฝังลึกอยู่นี้ เมื่อมันเกิดขึ้นนั้น รู้ตัวก็เกิด ไม่รู้ตัวก็เกิด ตัณหากิเลสที่ฝังลึกอยู่ในจิตในใจที่เป็นอนุตติยกิเลสะ ผู้ที่จะขุดถอนได้ก็มีมรรคเท่านั้นเอง ၵႃႇမဝၸရၵုသူဝ်ႇ ၵႃႇမဝၸရၵုသူဝ်ႇၼႆႉ ၵႃႇမဝၸရၵုသူဝ်ႇၼႆႉ ၵုသလမ်ၼႆႉၼႃႇ ၵႃႇမဝၸရၵုသလမ် ဝိတၵ်ႉၵမၵိလေသၶိၼ်ႇတမ်ႇ ၵႃႇမမ်ႇ သုတိင်ႇ ၵတ်ႉသတိ ၼႆႉ ၼႂ်းပႃႇလိႁေႃးဝႆႉၼႃႇ။ ၼႂ်းၸႂ်မႁႃႇၵုသူဝ်ႇ ပႅတ်ႇသဵၼ်ႈၼၼ်ႉၼႆၸိုင် တတ်းပႅတ်ႈ ဝိတၵ်ႉၵမၵိလေသႃႇ ဢၼ်ၵပ်းၸွမ်းသူပ်းၸွမ်းတူဝ်ႁဝ်းၼႆႉၼႃႇ တြႃးၸဵတ်းတူဝ် ဢၼ်ၵိူတ်ႇၸွမ်းတီႈ ဝၸီႇၵမ်ႇသၢမ်တူဝ် ဝၵႃႇယၵမ်ႇ ဝၸီႇၵမ်ႇသီႇတူဝ် မၵႃႇယၵမ်ႇသၢမ်တူဝ် တီႈတူဝ်ၸရိူၵ်ႈတြႃးၸဵတ်းတူဝ်ၼၼ်ႉၼႃႇ ၼၼ်ႉႁွင်ႉ ဝိတၵ်ႉၵမၵိလေသႃႇ ၵိူတ်ႇၶိုၼ်ႈၵပ်းၸပ်းမႃးၼၼ်ႉၼႃႇ။ ဢဝ်ၸႂ်သင်ႁႂ်ႈတႅပ်းလႃႇၼႆ ဢဝ်ၸႂ်ၵႃႇမဝၸရၵုသူဝ်ႇတႅပ်း ၵႃႇမဝၸရၵုသူဝ်ႇၼႆႉ မီးပႅတ်ႇသဵၼ်ႈ ဢဝ်ၸႂ်ၼၼ်ႉတႅပ်းပႅတ်ႈၵူၺ်း။ ပေႃးဢဝ်ၸႂ်ၼၼ်ႉတႅပ်းပႅတ်ႈယဝ်ႉၼႆၸိုင် လူႇၵႃႇမဝၸရဝိပၢၵ်ႈၼၼ်ႉ ၵိူတ်ႇၶိုၼ်ႈမႃး ပုတ်ႈသႂ်ႇ ပေႃးၵႃႇမဝၸရဝိပၢၵ်ႈ ၵိူတ်ႇၶိုၼ်ႈမႃး ၵိူတ်ႇသႂ်ႇၼႆႉ ဢဝ်ၵႂႃႇၵိူတ်ႇတႄႇပတိသၼ်ႇထေႇ တီႈၼႂ်းၵႃႇမသုၵတိၽုင်ႇ မိူင်းၵူၼ်းၵတ်းယဵၼ် မိူင်းၽီၵတ်းယဵၼ်။ กามกุศลนะ วิตกมกิเลสะเข็ญต่ำนะ กามสุขติง กัสสตินะ มื่อประพฤติกามาวจรกุศล คือการให้ทานรักษาศีลนั้น ก็ย่อมจะตัดทำลายวิตกกามกิเลสขาดลง แล้วได้รับผลคือไปเกิดในกามภพกามภูมิเป็นมนุษย์และเทวดา ၵႃႇမၵုသူဝ်ႇ ၵႃႇမဝၸရၵုသူဝ်ႇၼႆႉ ၵၢၼ်မၼ်းႁဵတ်းၵၢၼ်သင်လႃႇၼႆ ႁဵတ်းၵၢၼ်တႃႇၼ သီႇလ ပေႃးမႃးဢဝ်ၵၢၼ်မၼ်းၼႃႇ ၵၢၼ်တႃႇၼ သီႇလၼႆႉ တႅပ်းလႆႈ ဝိတၵ်ႉၵမၵိလေႇသႃႇၵူၺ်းၼႆႉ ပေႃးလၢတ်ႈၵႂၢမ်းႁဝ်းၼႆႉၼႃႇ မၼ်းႁဵတ်းၵၢၼ်တႃႇၼ သီႇလၼႆႉ။ กามาวจรกุศลนั้นคืออะไรล่ะ ก็คือการให้ทานรักษาศีลนั่นเอง มันตัดได้แต่เพียงวิตกกามกิเลส ၵမ်းၼႆႉ ရူႇပဝၸရ ရူႇပဝၸရ ဢရူႇပဝၸရ ဢရူႇပဝၸရ ၵုသလမ်ႇၼၼ်ႉၼႃႇ ပရိယုတ်ႉထႃႇၼ ၵိလေႇသ ၶိၼ်ႇတမ်ႇ ရူႇပမ်ႇ ဢရူႇပမ်ႇ ၵတ်ႉသတိ သမ်ႉၼႆၼႆႉၼႃႇ ၸႂ်ရူႇပဝၸရၵုသူဝ်ႇ ဢရူႇပဝၸရၵုသူဝ်ႇ တြႃးၵဝ်ႈတူဝ်ၼၼ်ႉ မၼ်းတတ်းပႅတ်ႈသင်လႃႇ မၼ်းတတ်းပႅတ်ႈ ပရိယုတ်ႉထႃႇၼ ၵိလေႇသႃႇ တၼ်ႇႁႃႇ ဢၼ်ၵိူတ်ႇၵိုတ်းၸပ်းၸပ်းၸွမ်းမႃးတီႈ သမ်ႇမတိသႅင်ႇ ဢၼ်ၼႆႉ ပေႃးလၢတ်ႈၵႂၢမ်းမိူဝ်ႈလဵဝ်ၼႆႉၼႃႇ ပေႃးလၢတ်ႈၵႂၢမ်းမိူဝ်ႈလဵဝ်ၼႆႉ ဢွၵ်းဢေႃၼႃႇ ၵိူတ်ႇၵိုတ်းၵပ်းၸပ်းဢွၵ်းဢေႃ ႁဝ်းလႆႈဢွၵ်းဢေႃ ဢၼ်ဝႃႈၼၼ်ႉ တီႈတုတိယပႁုထႃႇၼ ၸႂ်ၵိူတ်ႇ ၸႂ်မၼေႃးသရႃႇဝၸႃႇၼၼ်ႉၼႃႇ တီႈတုတိယပႁုထႃႇၼၼၼ်ႉ ၵိူတ်ႇၵိုတ်းၵပ်းၸပ်းၶိုၼ်ႈမႃးၸွမ်းမၼ်း ၵိုတ်းၵပ်းၸပ်းၶိုၼ်ႈမႃးၸွမ်းမၼ်း မၼ်းႁပ်ႉဢဝ်လႆႈသင် ႁပ်ႉဢဝ်လႆႈ ဢႃႇယုင်ႇႁႃႈပိူင်ဢေႃႈ တၼ်ႇႁႃႇၼၼ်ႉၵေႃႈ ၵိူတ်ႇၵိုတ်းၸပ်းၸပ်းႁႃႈပိူင်ဢေႃႈ ၵိလေႇသႃႇ ၵိူတ်ႇၵိုတ်းၸပ်းႁႃႈပိူင်ၼၼ်ႉ မၼ်းၵေႃႈ ၸပ်းပႅတ်ႈၵႃႈၼၼ်ႉ သေယဝ်ႉ ၵႂႃႇတီႈရူႇပႁေ ၸဵတ်းၽုင် ဢရူႇပႁေ သီႇၽုင် ၼႂ်းမိူင်းသၢင် 15 ၽုင်ၼၼ်ႉ ဢမ်ႇၽုင်ၼိုင်ႈ ဢဝ်ၽုင်ၼိုင်ႈၼႆ ၵႂႃႇႁွတ်ႈၵႂႃႇပဵၼ်ယူႇယဝ်ႉၼႆႉ။ ทีนี้ รูปาวจร อรูปาวจรกุศล นะ ปริยุตติฐานะกิเลสะเข็ญต่ำ นะ รูปัง อรูปัง กัสสติ นะ ก็หมายความว่า พวกที่เป็นกิเลสที่ฝังลึกอยู่เบื้องกลาง คือกิเลสอันฝังลึกอยู่ในสมอง อยู่ในความคิดนั้น อันเกิดจากการสัมผัสทั้งห้า กิเลสต่างๆ เหล่านี้นั้น ที่จะขุดถอนออกได้นั้น ก็ต้องอาศัยรูปกุศล และอรูปกุศล คือการเจริญสมถภาวนาที่เป็นรูปกรรมฐานและอรูปกรรมฐาน เมื่อเจริญกุศลทั้งสองอย่างนี้แล้ว จึงจักสามารถขุดถอน สงบระงับกิเลสในระดับกลาง เบื้องกลางนี้ได้ ၵမ်းၼႆႉ မၵ်ႉၵမ်ႇ ၵုသလမ်ႇ မၵ်ႉၵမ်ႇၼႆႉၼႃႇ ဢၼုၵ်ႉၸယၵိလေႇသ ၶိၼ်ႇတမ်ႇ ၼိပ်ႉပႃႇၼမ်ႇ ၵတ်ႉသတိ ၵမ်းၼႆႉၼႆႉ မၵ်ႉၵမ်ႇ ၸႂ်မၵ်ႉသီႇမၵ်ႉၵၼ် လေႃးၵုတ်ႉတရႃႇ မၵ်ႉသီႇမၵ်ႉၵၼ်ၼႃႇ ဢၼုၵ်ႉၸယၵိလေႇသ ၶိၼ်ႇတမ်ႇ ဢၼုၵ်ႉၸယၵိလေႇသ တၼ်ႇႁႃႇလူင် ဢၼ်ၵိူတ်ႇၵိုတ်းၵပ်းၸပ်းမႃးၸွမ်းၸႂ် မၼေႃးတရႃႇဝၸၢၼ်း မိူၼ်ၼင်ႇမူႇမႃႇ မဵဝ်းၸဝ်ႈၵူၼ်းတင်းမူတ်းတင်းပိတ်းၼႆႉ မိူဝ်ႈတၼ်ႇႁႃႇၼၼ်ႉ ၵိူတ်ႇယင်းဢမ်ႇႁူႉတူဝ်မၼ်းၼၼ်ႉၼႃႇ ၸႂ်ႈလႄႈဝႃႈ မၼ်းႁူႉတူဝ်ယဝ်ႉ ဢမ်ႇႁူႉၸဝ်ႈ ဢမ်ႇႁူႉတူဝ်ၼႆႉ ၵိူတ်ႇၵပ်း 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 ဢၼ်ၼၼ်ႉၼႃႇ တီႈၼၼ်ႈၼၼ်ႉၼႃႇ ၸိုင် ၵိလေႇ ဢၼုၵ်ႉၸယၵိလေႇသ ၶိၼ်ႇတမ်ႇ ဢၼုၵ်ႉၸယၵိလေႇသ တြႃး လူၺ်ႈဝႃႈ မၵ်ႉၵမ်ႇပဵၼ်မၵ်ႉ ပဵၼ်မၵ်ႉၺၢၼ်ႇ မၵ်ႉသီႇမၵ်ႉၵၼ်ၼႆႉ မီးမၼ်းၵေႃႈ မၵ်ႉၺၢၼ်ႇၼႆႉ တင်းမၵ်ႉတင်းၺၢၼ်ႇ ပဵၼ်တူဝ်လဵဝ်ၵၼ်ၼႆႉ ဢမ်ႇၸႂ်ႈလႄႈ မၼ်းမီးၺၢၼ်ႇတူဝ်ၼိုင်ႈၼႆႉ မၵ်ႉတူဝ်ၼိုင်ႈ ဢမ်ႇၸႂ်ႈၼႃႇ။ မၵ်ႉၺၢၼ်ႇၼႆႉ မၼ်းပဵၼ်မၵ်ႉၺၢၼ်ႇ ပဵၼ်တူဝ်လဵဝ်ၵၼ်ၼႆႉ တင်းမၵ်ႉတင်းၺၢၼ်ႇ ပဵၼ်ႁူမ်ႈႁွမ်းၸွမ်းၵၼ် ၵိူတ်ႇၶိုၼ်ႈမႃး တတ်းပႅတ်ႈ ဢၼုၵ်ႉၸယၵိလေႇသႃႇ ဢၼ်ၵိုၵ်းၵိူတ်ႇၵိုၵ်းၵပ်းၸပ်းၸွမ်းမႃး မၢၵ်ႇႁူဝ်ၸႂ်လူင် မၼေႃးတရႃႇဝႃႇၸႃႇၼၼ်ႉၼႃႇ ဢၼုၵ်ႉၸယၵိလေႇၼၼ်ႉၼႃႇ ၼိပ်ႉပႃႇၼမ်ႇ ၵတ်ႉသတိၼႆႉ ဢဝ်ၵႂႃႇတီႈၼိပ်ႉပၢၼ်ႇ သၢဝ်းပႃႇတိသႃႇၼုပႃႇတ ၼိပ်ႉပၢၼ်ႇ ၽူဝ်ႇသွင်ၽူဝ်ႇ။ มัคคัง นะ อนุตติยกิเลสะเข็ญต่ำ นะ นิพพานะกัสสติ มรรคทั้งสี่มรรค นะ คือสิ่งที่ไปตัดทำลายอนุตติยกิเลสะ กิเลสสัตว์ที่ฝังลึกอยู่ในจิตในใจของสัตว์โลกทั้งหลาย กิเลสที่ฝังลึกนี้ เมื่อเวลาที่มันเกิดขึ้นมาแล้ว ตัวสัตว์ผู้เป็นเจ้าของนั้น จะรู้ไม่รู้หรือก็ตาม มันก็เกิดขึ้นมา อันนี้คือกิเลสที่ฝังลึก มีมรรคทั้งสี่มรรคเท่านั้น ที่จะเป็นผู้ไปขุดถอนไปตัดทำลายมันได้ ตัวคำว่ามัคคญาณนั่นน่ะ มัคคญาณน่ะก็คือตัวเดียวกันน่ะ เป็นญาณอันเดียวกันนั่นแหละ คือญาณปัญญาที่ไปขุดถอน รากเหง้าของกิเลสที่ฝังลึกอยู่ในจิตในใจออก อันนี้เมื่อเอามรรคญาณตัดออกได้แล้วเนี่ย มันก็จะตัดออกเป็นลำดับ ลำดับทั้งสี่มรรค ก็ขุดถอนรากเหง้า ขุดรากถอนโคนกิเลสออกจนหมดสิ้น ၼိပ်ႉပၢၼ်ႇဢၼ်ဝႃႈၼၼ်ႉ မၼ်းမီးလၢႆၸၼ်ႉ၊ မိူဝ်ႈဝႃးႁေႃးမႃး မီးႁႃႈၸၼ်ႉ၊ မိူဝ်ႈၼႆႉႁေႃးမႃး မီးႁူၵ်းၸၼ်ႉၼႃႇ။ ႁူၵ်းၸၼ်ႉၼႆႉ ၼိပ်ႉပၢၼ်ႇၼၼ်ႉဝႃႈ မၼ်းပဵၼ်သင်ဢႃႈ။ ၼိပ်ႉပၢၼ်ႇၼႃႇ ဝႃႇၼတၼ်ႇႁႃႇ ၼိၵ်ႉၶၼ်ႇတိ ဢိတေႇၼႃႇတိ ၼိပ်ႉပႃႇၼမ်ႇၼႆႉ။ ဝႃႇၼ တီႈဢၼ်တၼ်ႇႁႃႇ ၵိူတ်ႇၶိုၼ်ႈမႃးၼၼ်ႉၼႃႇ ၼိၵ်ႉၶၼ်ႇတိ ဢွၵ်ႇပူၼ်ႉမူၼ်ႉလွတ်ႈၵႂႃႇ။ ဢိတေႇၼႃႇတိ ၵွပ်ႈပိူဝ်ႈမၼ်းဢွၵ်ႇပူၼ်ႉမူၼ်ႉလွတ်ႈၵႂႃႇ တီႈတၼ်ႇႁႃႇတြႃးႁူၵ်းတူဝ်ၼႆႉ ၵိူတ်ႇၶိုၼ်ႈမႃး ၸိူင်ႉၼင်ႇၼႆၼၼ်ႉၼႆႉ ၸင်ႇ ဝႃႇၼရတၼ်ႇႁႃႇ ၸိုဝ်ႈႁွင်ႉဝႃႇရတၼ်ႇႁႃႇၼၼ်ႉ ၼိပ်ႉပၢၼ်ႇၼမ်ႇ ႁွင်ႉဝႃႈၼိပ်ႉပၢၼ်ႇ။ วาระตัณหานิกขันติ แล้วก็บาลียาวไป ผมจำไม่ทัน ความที่ตัณหานั้นสงบระงับดับไป นั่นแหละคือความที่จะได้ถึงนิพพานเนาะ တၼ်ႇႁႃႇ ဝႃႇရ ဢၼ်ဝႃႈၼၼ်ႉ ပေႃးလၢတ်ႈၵႂၢမ်းႁဝ်းၼႆႉ ဢၼ်ပိၼ်ႇပုတ်ႈလၢႆႈတႅၼ်းၵၼ် ဢဝ်ဝၼ်းၵၼ်ၼၼ်ႉၼႃႇ ဢဝ်ဝၼ်းၵၼ် ဝၼ်းၼိုင်ႈ ပွၵ်ႈၼိုင်ႈၼႆႉ ပဵၼ်သင်ဢႃႈ ပဵၼ်ရူႇပတၼ်ႇႁႃႇ ပွၵ်ႈၼိုင်ႈ ပဵၼ်ဢရူႇပတၼ်ႇႁႃႇ ပွၵ်ႈၼိုင်ႈ ပဵၼ်ၵႃႇမတၼ်ႇႁႃႇၼႆႉ တၼ်ႇႁႃႇတြႃးသၢမ်တူဝ်ၼႆႉ ၶၢႆႉၵႂႃႇၶၢႆႉမႃးယူႇ။ မိူၼ်ၼင်ႇႁိုဝ်ၼႆ မိူၼ်ၵူၼ်းၽီတင်းသဵင်ႈတင်းလူင် ပဵၼ်ၵႃႇမတၼ်ႇႁႃႇ ပေႃးၵႂႃႇပဵၼ်သႃႇၵေႃႈ မၼ်းႁႂ်ႈပဵၼ်ရူႇပတၼ်ႇႁႃႇ ၵႂႃႇပဵၼ်ဢရူႇပ ႁႂ်ႈပဵၼ်ဢရူႇပတၼ်ႇႁႃႇ ဢရူႇပတၼ်ႇႁႃႇ ၶမ်ႈၶိုၼ်း ပေႃးမႃးပဵၼ်ၵူၼ်းၶိုၼ်းမႃးလႆႈ ၵႃႇမတၼ်ႇႁႃႇ ဢၼ်ပိၼ်ႇၸွမ်း ၸိုဝ်ႈပိင်ႇၺၢပ်ႈမၼ်း ၸိူင်ႉၼႆ တီႈၼႆႈႁွင်ႉဝႃႇရတၼ်ႇႁႃႇ။ คำว่าวาระตัณหานั้นคืออะไร คือความเปลี่ยนแปลงแลกเปลี่ยนกันไปมาเนาะ ของความที่เป็นกามตัณหา รูปตัณหา และอรูปตัณหา เมื่ออยู่ในกามตัณหาก็ได้เสวยผลในชั้นกามภพกามภูมิ รูปตัณหาก็เป็นรูปพรหม อรูปตัณหาก็เป็นอรูปพรหม เมื่อเป็นอรูปพรหมแล้วกลับลงมาในชั้นของกามตัณหาอีกอย่างนี้ จึงเรียกวาระตัณหา ตัณหาที่หมุนวนเปลี่ยนแปลงแลกเปลี่ยนกันอยู่ไม่หยุดยั้ง တၼ်ႇႁႃႇ တီႈတၼ်ႇႁႃႇတြႃးသၢမ်တူဝ်ၼႆႉ ပေႃးမႃးဢဝ်ၵႃႇမတၼ်ႇႁႃႇလႄႈ ရူႇပတၼ်ႇႁႃႇ ရူႇပတၼ်ႇႁႃႇၼႆႉ မီးသၢမ်ၸၼ်ႉ ယင်းၼႆၵေႃႈၼႃႇ ဝိတၵ်ႉၵမႁေ ပတိဢုတ်ႉထႃႇၼႁေ ဢၼုတယၼႆႉ မီးၵႂႃႇသၢမ်ၸၼ်ႉ သၢမ်ၸၼ်ႉ ၼိုင်ႈတၼ်ႇႁႃႇ ၼိုင်ႈတူဝ်တူဝ်ၼၼ်ႉၼႃႇ မီးၵႂႃႇသၢမ်ၸၼ်ႉ သၢမ်ၸၼ်ႉ။ ทีนี้ในตัณหาทั้งสามตัว คือกามตัณหา รูปตัณหา อรูปตัณหานั้น ก็มีอยู่สามชั้น คือวิตักกมกิเลสะ ปริตฐานะกิเลสะ และอนุตยกิเลสะนะ คือมีกิเลสระดับต้น ระดับกลาง และระดับที่ฝังลึก เป็นสามระดับอย่างนี้เหมือนกันหมด တီႈၵႃႇမတၼ်ႇႁႃႇၼႆႉ ဢသင်ဢၼ်ၼႆႉ ၵေႃႇသၢင်ႈပူၵ်းပွင် တႃႇၼၼႆႉ သီႇလ ရူႇပတၼ်ႇႁႃႇၼႆႉ ၵေႃႇသၢင်ႈပူၵ်းသွင် ဢၼ်လူင် ၵေႃႇသၢင်ႈပူၵ်းပွင် သမထ 36 ၼႆႉၼႃႇ ဢရူႇပတၼ်ႇႁႃႇၼႆႉ ၵေႃႇသၢင်ႈပူၵ်းပွင် ႁႅင်ႇၵေႃႇသၢင်ႈပူၵ်းသွင် ဢရူႇပၸၢၼ်ႇ သမထ 4 သဵၼ်ႈၼႆႉ။ ที่กามตัณหา รูปตัณหา อรูปตัณหานั้นก่อสร้างอะไร ที่กามตัณหานั้นก็ก่อสร้างพวกทานพวกศีลต่างๆ ที่รูปตัณหานั้นก็ก่อสร้างกรรมฐาน 36 อย่าง ที่อรูปตัณหานั้นก่อสร้างอรูปกรรมฐานสี่อย่าง อย่างนี้ ဝႃႈၵႃႇမတၼ်ႇႁႃႇ ၶၢတ်ႇပုတ်းသုတ်းမူတ်း ဝႃႈၼႆ ၸင်ႇပဵၼ်ယၢင်ႇၼၼ် ပဵၼ်ဢၼႃႇၵၢမ်ႇၼႃႇ။ ၵႃႇမတၼ်ႇႁႃႇ ဢမ်ႇၶၢတ်ႇပုတ်းသုတ်းမူတ်းလႄႈ ဢဝ်ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ ၶၢတ်ႇပုတ်းသုတ်းၵူၺ်းၼႃႇ ပဵၼ်သေႃးတႃႇပၼ်ႇ။ သေႃးတႃႇပၼ်ႇၼၼ်ႉ ဢမ်ႇလႆႈၵႂႃႇပဵၼ်ၼႂ်းမိူင်းဢပႄႇသီႇၽုင်ႇၼႆႉ ၼႂ်းမိူင်းၵူၼ်းၼႆႉ။ ပေႃးဝႃႈ ၵႃႇမတၼ်ႇႁႃႇ ၶၢတ်ႇပုတ်းသုတ်းမူတ်းယဝ်ႉ သၵတႃႇၵႃႇ ဢၼႃႇၵၢမ်ႇ ရႁၼ်းတႃႇၼႆႉ သွင်ဢၼ်ၼႆႉၼႃႇ ၸိုင် ဢၼႃႇၵၢမ်ႇၼႆႉ တီႈၼႂ်းမိူင်းၽီမိူင်းၵူၼ်းၼႆႉၵေႃႈ ဢမ်ႇပဵၼ်ၼႃႇ ဢပႄႇသီႇၽုင်ႇၵေႃႈ ဢမ်ႇပဵၼ်ၼႆႉ။ ၵမ်းၼႆႉ ပေႃးပဵၼ်ဢရႁၼ်းတႃႇၼႆႉ တီႈၼႂ်းရူႇပၽုင်ႇ ဢရူႇပၽုင်ႇၼၼ်ႉၵေႃႈ ဢမ်ႇပဵၼ် ဢွၵ်ႇပူၼ်ႉမူၼ်ႉလွတ်ႈၵႂႃႇ ၼႂ်းၽုင်ႇလေႃးၵလူင် 26 ၶူင်းၸၼ်ႉ။ ที่ความเป็นกามตัณหานั้น ก็ยังวนว่ายอยู่ในกามภพกามภูมิ แต่เมื่อเข้าถึงรูปตัณหา ก็ยังมีความเวียนว่ายอยู่ในกามภพนิดหนึ่ง แล้วก็ไปอยู่ในรูปภพส่วนหนึ่ง พ พอถึงความเป็นพระอนาคามีนี่ กามตัณหานี่ก็จะขาดไปเนาะ ไม่เกิดแล้วในภพภูมิที่ต่ำกว่านั้น ในชั้นของกามตัณหา ถ้ายังมีอยู่อย่างพระโสดาบันเนี่ย ก็ยังต้องเวียนว่ายอยู่ แต่พระอนาคามีนี่กามตัณหาไม่มีแล้ว ก็ไม่ได้เวียนว่ายในชั้นของกามภพ กามภูมิ แต่ยังอยู่ในรูปภพหรืออรูปภพ แต่พอพ้นจากนั้นแล้วก็ไม่ต้องมาเวียนว่ายตายเกิดอีกเนาะ ขึ้นไปตามลำดับอย่างนั้น ဢၼ်ၶႃႈ ၶေႃး ၽီ သၢင် တင်းၵူၼ်း သတ်ႉတဝႃႇ တင်းမူတ်းတင်းပိတ်းၼႆႉ ပဵၼ်တြႃးသၢမ်တူဝ်ၼႆႉၼႃႇ။ တႃႇတေဢွၵ်ႇပူၼ်ႉမူၼ်ႉလွတ်ႈၵိလေႇမၼ်းၼႆႉ ပေႃးဝႃႈဢမ်ႇၵိူတ်ႇႁူပ်ႉထူပ်းၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈၼႆႉ မီးပၸ်ႉၸေႇၵပုတ်ႉထၸဝ်ႈၼိုင်ႈ သမ်ႇမႃႇသမ်ႇပုတ်ႉထၸဝ်ႈၼိုင်ႈ ယူႇတီႈၼမ်ႉၵတ်ႉတူဝ်ၶႃသေ သွင်ၸဝ်ႈႁဵတ်းလႄႈ ႁဵတ်းသၢင်ႈႁၢင်ႈပွင်ဢွၵ်ႇလွတ်ႈၵႂႃႇၼႆ။ ပၸ်ႉၸေႇၵပုတ်ႉထၼႆႉ ဢွၵ်ႇလွတ်ႈၵႂႃႇတႃႇတူဝ်မၼ်းၵူၺ်းၼႃႇ ဢမ်ႇဢဝ်ၽႂ်ၵႂႃႇၸွမ်းမၼ်းၼႆႉ ဢွၵ်ႇၵႂႃႇႁင်းမၼ်းၵူၺ်း ၵေႃႉလဵဝ်ၵူၺ်း။ သမ်ႇမႃႇသမ်ႇပုတ်ႉထၼၼ်ႉၼႆႉၸိုင် ဢဝ်သတ်ႉတဝႃႇၵႂႃႇ 24 ဢသႅင်ႇၶေႇ 60 ၵတိလၢၼ်ႉ ပွင်မၼ်း 100,000 ၼၼ်ႉ ဢဝ်ၵႂႃႇၸွမ်း ဢဝ်ၵႂႃႇၸွမ်းၸဝ်ႈၼႆႉ။ ทีนี้ความที่จะข้ามพ้นกิเลสตัณหาทั้งหมดนั้นน่ะ ถ้าไม่มีพระพุทธเจ้าเกิดขึ้นก็ไม่มีใครที่จะมานำออกได้ พระปัจเจกพุทธเจ้านั้น ท่านบรรลุธรรมเป็นพระพุทธเจ้าด้วยพระองค์เอง แล้วก็ไม่สั่งสอนใคร เอาตัวรอดแต่เพียงผู้เดียว ส่วนพระสัมมาสัมพุทธเจ้านั้น เมื่ออุบัติขึ้นในโลกนี้แล้ว ก็มารื้อขนสัตว์โลกออกพ้นจากทุกข์ความเวียนว่ายตายเกิด จำนวนถึง 24 อสงไขย 60 โกฏิกับอีกล้านหนึ่ง นะฮะ อันนี้เป็นบารมีของพระสัมมาสัมพุทธเจ้านะ พุทธเจ้าที่อุบัติขึ้นมานั่นแหละ ที่จะเป็นผู้มาสั่งสอน เอาสัตว์โลกทั้งหลายให้พ้นจากตัณหาทั้งหลายทั้งปวงนี้ တၢင်းဢွၵ်ႇ တႃႇတေဢွၵ်ႇပူၼ်ႉမူၼ်ႉလွတ်ႈမၼ်းၼၼ်ႉၼႆၸိုင် ဢယမေႇဝ ဢရိယေႃး ထႅင်ႈၵီႈၵေႃႉမႄႈၵေႃႉၼႆႉ မီးသဵၼ်ႈတၢင်းဢၼ်ဢရိယၶဝ်ၸဝ်ႈၵႂႃႇ သဵၼ်ႈၼိုင်ႈသဵၼ်ႈလဵဝ်ၵူၺ်းၼႆႉ မီးဢင်ႇၵႃႇလၵ်ႉၶၼႃႇ တၶိူင်ႈယိပ်းပႅတ်ႇပိူင်သေလႄႈ ဢဝ်တၢင်းသဵၼ်ႈၼႆႉဢွၵ်ႇၵႂႃႇၼႆႉ ၵမ်းၼိုင်ႈ တၢင်းသဵၼ်ႈဢၼ်မီးမၢၵ်ႈဢင်ႇၵႃႇပႅတ်ႇပိူင်ၼႆႉ ပုၵ်ႉၵူဝ်ႇၽူႈလႂ် ၽီၵေႃႉလႂ် သၢင်ၵေႃႉလႂ် ၵူၼ်းၵေႃႉလႂ် လႆႈၵႂႃႇၸွမ်းမၼ်းၼႆၸိုင် ပဵၼ်ဢရိယႃႇၼႆႉၼႃႇ။ တၢင်းဢရိယႃႇၶဝ်ၵေႃႈဝႃႈ ပေႃးၵႂႃႇၸွမ်းပဵၼ်ဢရိယႃႇၼႆၵေႃႈဝႃႈၼႆ ဢၼ်လႂ်ၵေႃႈဢမ်ႇၽိတ်းၼႆႉ။ อายะเมวะ อริโย อัฏฐังคิโก มัคโค ทางเส้นเดียวที่จะพาสัตว์โลกทั้งหลายให้พ้นไปได้จากกิเลสตัณหาทั้งหมดนี้ ก็คือเส้นทางแห่งมรรคมีองค์แปด อันพระพุทธเจ้าและพระอริยเจ้าทั้งหลายท่านเดินไป ความที่จะข้ามพ้นได้นั้น ถ้าหากไม่เจริญมรรคมีองค์แปดแล้ว ย่อมไม่สามารถจะข้ามพ้นได้ ต้องมาเจริญมรรคมีองค์แปดเสียก่อน จึงจะสามารถพาให้พ้นจากทุกข์ความเวียนว่ายตายเกิดกิเลสตัณหาทั้งหลายได้ ပုၵ်ႉၵူဝ်ႇၽူႈလႂ်ၽႂ်ၵေႃႈယဝ်ႉ ပေႃးယင်းဝႃႈ ဢၼ်ႁဝ်းႁဝ်းဢွၼ်ၵၼ်ၵျၢင်ႉၵမ်ဢဝ်ၼႆႉ ဝႃႈမၼ်းၽိတ်းမၼ်းပိူင်ႈမၼ်းၼႆႉ ပုၵ်ႉၵူဝ်ႇၵူၼ်းၵေႃႉၼၼ်ႉဝႃႈ မၼ်းပဵၼ်ၵူၼ်းဢၼ်ဢမ်ႇၸႂ်ႈပုတ်ႉထၽႃႇသႃႇၼႃႇ။ ပေႃးမၼ်းယင်းပဵၼ်ပုတ်ႉထၽႃႇသႃႇယူႇ ပေႃးၼႆၸိုင် တၢင်းသဵၼ်ႈဢၼ်ၵႂႃႇၸွမ်းဢရိယမၵ်ႉ ဢင်ႇၵႃႇပႅတ်ႇပိူင်ပႅတ်ႇပႃးၼႆႉ ပဵၼ်တၢင်းၵႂႃႇၼိပ်ႉပၢၼ်ႇမၢၼ်ႇမႅၼ်ႈၸိုဝ်ႈၸႂ်ႈ လိူဝ်တၢင်းသဵၼ်ႈၼႆႉ ဢမ်ႇၸႂ်ႈတၢင်းသဵၼ်ႈလႂ် ဢၼ်ဝႃႈၼၼ်ႉ ပွင်ႇၸႅင်ႈလႅင်းၸႂ်ၼႆႉ ပဵၼ်ၵၢၼ်ပုတ်ႉထၽႃႇသႃႇ ဢမ်ႇၸႂ်ႈပုတ်ႉထၽႃႇသႃႇၼၼ်ႉတႄႉ ၶႂ်ႈတွပ်ႇၵေႃႈတွပ်ႇ ၶႂ်ႈထဵင်ၵေႃႈမၼ်းလႆႈထဵင် ၵႂႃႇၸွမ်းလၢႆးဢၼ်ထွတ်ႇပူၺ်ႁေ ၼွၼ်းၸွမ်းယွမ်ႇၸွမ်းယုမ်ႇမႃးလႄႈ ၼိပ်ႉပၢၼ်ႇၼႆႉ ၶႂ်ႈဝႃႈၵေႃႈဝႃႈ တိၵ်းတိၵ်းလူင်ၸိူင်ႉၼၼ်ၼႃႇ။ ၵႂႃႇၸွမ်းသမထလူင် ဢၼ်ၼင်ႈဢမ်ႇလုၵ်ႉၸုၵ်းဢမ်ႇၼင်ႈ ၼင်ႈၼင်ႈၼႆႉ ပေႃးဢွၵ်ႇၼႆႉၵေႃႈ ႁူဝ်ပူၵ်ႇၵေႃႈလႃႈ တူဝ်ဢၼ်ဝႃႈ ၶႂ်ႈဝႃႈၵေႃႈဝႃႈ ၵႂႃႇၸွမ်းသဵၼ်ႈတၢင်းတႃႇၼ သီႇလလႄႈ ပၼ်ပိူၼ်ႈတိၵ်းတိၵ်းၼႆႉ ၶႂ်ႈဝႃႈၵေႃႈဝႃႈ ပေႃးဝႃႈပဵၼ်ပုတ်ႉထၽႃႇသႃႇ မၢၼ်ႇမႅၼ်ႈၸိုဝ်ႈၸႂ်ႈၼႆႉ တေလႆႈၵႂႃႇၸွမ်းသဵၼ်ႈတၢင်း မၵ်ႉဢင်ႇၵႃႇပႅတ်ႇပိူင် လိူဝ်သဵၼ်ႈၼႆႉ တၢင်းၵႂႃႇၼိပ်ႉပၢၼ်ႇၼႃႇ မီးသဵၼ်ႈလႂ်ယဝ်ႉ ဢၼ်ဝႃႈၼၼ်ႉ ၸိူဝ်းၼၼ်ႉ ပွင်ႇၸႅင်ႈလႅင်းၸႂ်။ ความที่เป็นพุทธศาสนิกชนแล้วจะบอกว่า เส้นทางที่ไปตามมรรคมีองค์แปดนั้นไม่ใช่เส้นทาง อันนี้เนี่ยไม่ใช่ชาวพุทธแน่นอน ถ้าพูดอย่างนี้ ถ้าเป็นชาวพุทธแล้วก็ย่อมจะต้องเข้าใจและรู้ถึงว่ามีทางเส้นเดียวเท่านั้น คือเส้นทางที่พระอริยเจ้าทั้งหลายท่านเดินไป คือเส้นทางแห่งมรรคมีองค์แปดเท่านั้นเอง ถ้าจะมีใครมากล่าวว่าไม่ใช่ เส้นทางแห่งมรรคมีองค์แปดนี่ไม่ใช่เส้นทางหรอก เส้นทางที่ไปกับพวกชีเปลือยอเจลกะทั้งหลายนั่นน่ะ เป็นเส้นทางที่จะไปสู่ความสุข เส้นทางที่เดินไปบนเส้นทางแห่งสมถภาวนา นั่งอยู่ไม่ลุก เป็นเดือนเป็นปี จนจอมปลวกขึ้นคลุมตัว ยืนอยู่ไม่นั่งเป็นเดือนเป็นปี ประพฤติพรตอย่างพวกฤๅษีชีไพรในอินเดียอย่างนั้นแล้ว นั่นแหละถึงจะพ้นจากทุกข์ถึงความสุขได้อย่างนี้ ถ้าใครมาพูดอย่างนี้นั่นน่ะ นั่นไม่ใช่ชาวพุทธอย่างแน่นอน แต่ว่าถ้ามีใครมาบอกว่าทางสายเดียวเท่านั้นคือเส้นทางแห่งมรรคมีองค์แปด คือทางที่จะเดินไปถึงมรรคผลนิพพานที่สงบเย็น อันนี้นั่นแหละถึงจะได้ชื่อว่าเป็นชาวพุทธที่แท้ ၼႃႇ မၵ်ႉဢင်ႇၵႃႇပႅတ်ႇပိူင်ၼႆႉ ဢရိယႃႇၸဝ်ႈၼႆႉၵေႃႈ မီးပႅတ်ႇပိူင်၊ မၵ်ႉဢင်ႇၵႃႇလၵ်ႉၶၼႃႇ တႃႇယိပ်းတိုဝ်းၶဝ်ၸဝ်ႈၼႆႉၵေႃႈ မီးပႅတ်ႇပိူင်။ ၼႂ်းပႅတ်ႇပိူင်ၼၼ်ႉၼႆႉၸိုင် ၼိုင်ႈ ပိၺ်ႇၺႃႇဝိသုတ်ႉထိ၊ ပိၺ်ႇၺႃႇ သမႃႇထိ သမ်ႇမႃႇသင်ႇၵပ်ႉပ တၢင်းႁၼ်ၵိၼ်ႇပွတ်ႇမူတ်းသႂ် တၢင်းႁၼ်ထိုင်ဝႃႈ ၼႂ်းၶၼ်ႇထႃႇၵႃႇယ တူၼ်တူဝ်ၸဝ်ႈၵဝ်ႇၼႆႉ ပဵၼ်ဢၼတ်ႉတ သၽႃႇဝသၽေႃးယဝ်ႉၼၼ်ႉၼႆႉ ႁွင်ႉဝႃႈ သမ်ႇမႃႇတိတ်ႉထိ ႁၼ်ပဵၼ်ဢၼတ်ႉတၼႃႇ။ သွင် သမ်ႇမႃႇသင်ႇၵပ်ႉပၼႆႉ ပၢႆးဝူၼ်ႉ ၶွပ်ႈႁၼ်ထိုင်ဝႃႈ ၼႂ်းၶၼ်ႇထႃႇၵႃႇယၸဝ်ႈၵဝ်ႇၼႆႉ ပဵၼ်ဢၼတ်ႉတ ဢၼ်ဝူၼ်ႉ ဢၼတ်ႉတပိင်ႇၺႃႇ ၸိူင်ႉၼႆၼႆႉ ၼၼ်ႉပဵၼ်သမ်ႇမႃႇသင်ႇၵပ်ႉပ။ တြႃးသွင်တူဝ် ဢွၼ်ႁူဝ်ၼၢမ်းၼႃႈၶဝ် တင်းမူတ်းတင်းပီး ၵႂႃႇတေႃႇသူႈပႅတ်ႈ မိတ်ႉသႃႇတိတ်ႉထိ ဢၼ်ႁၼ်ထိုင်ဝႃႈ တိၼ်ၵဝ် မိုဝ်းၵဝ် ႁူဝ်ၵဝ် လုၵ်ႈၵဝ် မေးၵဝ် ႁိူၼ်းၵဝ် ယေးၵဝ် ဢၼ်ဝႃႈပဵၼ်ၶွင်ၵဝ် တင်းမူတ်းတင်းပီးၼႆႉၼႆႉ ၵႂႃႇတေႃႇသူႈ တိုၵ်းတေႃးပႅတ်ႈဢၼ်ၼၼ်ႉၼႆႉ။ ယဝ်ႉၼႆႉ မိတ်ႉသႃႇ သမ်ႇမႃႇသင်ႇၵပ်ႉပၼၼ်ႉ ၵႂႃႇတေႃႇသူႈ တိုၵ်းတေႃး သမ်ႇမႃႇ ဢၼ်ဝူၼ်ႉဝႃႈပဵၼ်ႁိူၼ်းၵဝ် ယေးၵဝ် မေးၵဝ် လုၵ်ႈၵဝ် ၽူဝ်ၵဝ် ႁူဝ်ၵဝ် တိၼ်ၵဝ် မိုဝ်းၵဝ်ၼၼ်ႉ ၵႂႃႇတေႃႇသူႈ တိုၵ်းတေႃးပႅတ်ႈဢၼ်ၼၼ်ႉ။ ပေႃးတြႃးသွင်တူဝ်ၼႆႉ ၶၢတ်ႇပိတ်းတူၵ်းၵႂႃႇယဝ်ႉ ပႆႇလႆႈၵိူတ်ႇၶိုၼ်ႈမႃး သင်လႃႇလႄႈ ၵိူတ်ႇၶိုၼ်ႈမႃး သမ်ႇမႃႇတိတ်ႉထိ မၵ်ႉဢင်ႇၵႃႇလႄႈ သမ်ႇမႃႇသင်ႇၵပ်ႉပ မၵ်ႉဢင်ႇၵႃႇ တြႃးသွင်တူဝ်ၼႆႉ ပဵၼ်ၶိူင်ႈမိုဝ်း မၵ်ႉဢရိယၸဝ်ႈ တႃႇတေယိပ်းႁေ တႅပ်းပႅတ်ႈၵိလေႇသႃႇၵမ်းလဵဝ်ယဝ်ႉၼႆႉ။ ทีนี้ ปัญญาวิสุทธินะ ปัญญาวิสุทธิก็คือตัวปัญญาสัมมาทิฏฐิ และปัญญาสัมมาสังกัปปะ ตัวเห็นสภาวธรรมตามความเป็นจริง และตัวพิจารณาถูกต้องนั้น นี่คือตัวที่จะทำให้ต้นเหตุแห่งทุกข์ทั้งปวง คืออัตตาทิฏฐิวิจิกิจฉานั้นดับลง ตัวสัมมาทิฏฐินั้นจะไปต่อสู้กับตัวมิจฉาทิฏฐิความเห็นผิดว่าเป็นตัวเป็นตนเป็นเรา ตัวสัมมาสังกัปปะความดำริชอบ หรือตัวพิจารณาถูกต้องนั้น ตัวคิดถูกต้องนั้น ก็จะไปทำลายมิจฉาสังกัปปะความคิดผิดดำริผิดว่าเป็นตัวเป็นตนเป็นเรา ตั้งแต่หัวถึงเท้านี่เป็นเรา คิดพิจารณาว่าเป็นเราอยู่ตลอดเวลาอย่างนั้น อันนี้ปัญญาสองอย่างนี่แหละที่จะเป็นตัวที่ไปต่อสู้ทำลายความเห็นผิดและความคิดผิดดำริผิดให้ตกไป เมื่อความคิดผิดดำริผิด แล้วก็ความเห็นผิดตกไปแล้ว ก็จะเห็นถูกต้องขึ้นมา แล้วเมื่อเห็นถูกต้องขึ้นมาก็จะพาพ้นจากความทุกข์ทั้งหลาย ပေႃးတၢင်းႁၼ်လႄႈ တၢင်းဝူၼ်ႉၼႆႉ ၸိုၼ်ႈပွတ်ႇမူတ်းသႂ်ၼႆၸိုင် တၢင်းယုမ်ႇမၼ်းၵေႃႈ ၸိုၼ်ႈပွတ်ႇမူတ်းသႂ် ဝိၸိၵိတ်ႉသႃႇၼၼ်ႉၵေႃႈ ပဵၼ်မၵ်ႉၵင်ႇၵႃႇ တၼဝိသုတ်ႉထိၼႆႉ ၵိူတ်ႇၶိုၼ်ႈမႃး ၸိုင်ႈသထႃႇတြႃး ၸိုၼ်ႈပွတ်ႇမူတ်းသႂ်။ သထႃႇတြႃးၼႆႉ မၼ်းမီးလၢႆသထႃႇၼႆႉ မီးဝႆႉယူႇ ၼိုင်ႈ ၵုၼသထႃႇ၊ သွင် ၽယသထႃႇ၊ သၢမ် တေႇသသထႃႇ၊ သီႇ ထမ်ႇမသထႃႇ။ ထမ်ႇမသထႃႇၼၼ်ႉ ၵိူတ်ႇၶိုၼ်ႈမႃးၵမ်းလဵဝ်ၼႃႇ ထမ်ႇမသထႃႇၼႃႇ။ ထမ်ႇမသထႃႇၼၼ်ႉ ပွင်ႇဝႃႈ ႁၼ်ထိုင်တြႃးဢၼတ်ႉတသေလႄႈ ယုမ်ႇယမ်တြႃးၽြႃးပဵၼ်ၸဝ်ႈၼႆႉ။ ၸိူင်ႉၼၼ် ပေႃးဝႃႈဢမ်ႇႁၼ်ထိုင်ဢၼတ်ႉတလႄႈ ယုမ်ႇယမ်ၼၼ်ႉ ပဵၼ်သင် ပဵၼ်ၵုလၽယတေႇသသထႃႇ။ ทีนี้เมื่อปัญญาสองตัวนี้นำหน้า คือสัมมาทิฏฐิ สัมมาสังกัปปะนำหน้าแล้ว ไปทำลายความเห็นผิด ความคิดผิด ดำริผิดแล้ว อันถัดไปก็คือความเชื่อที่ผิดๆ เนาะ ก็จะดับลงไปด้วย จะเกิดศรัทธานะ ที่สมบูรณ์ขึ้นมา คือศรัทธาในพุทธธรรมพระสงฆ์ แต่ว่าตัวศรัทธานั้นมันมีอยู่สี่ประเภท คือกุลศรัทธาเชื่อตามญาติเผ่าวงศ์ เทสศรัทธาเชื่อตามหมู่ชนเขาทำกันนะ แล้วก็ภยศรัทธา มีศรัทธาเพราะว่ากลัวจะต้องเป็นอย่างนั้น กลัวจะต้องเป็นอย่างนี้ แล้วก็ธรรมศรัทธานะ ธรรมศรัทธานี่เชื่อในธรรม เมื่อเห็นอนัตตา เห็นว่าทุกสิ่งทุกอย่างเป็นอนัตตา เห็นเป็นความจริงอย่างนั้นแล้ว ก็จึงเกิดศรัทธาขึ้นมา ตัวศรัทธาที่สำคัญคือตัวธรรมศรัทธานั่นเอง ธรรมศรัทธาเมื่อเกิดขึ้นมาแล้ว ย่อมจะทำให้มีความเห็นความคิดถูกต้องอยู่ตลอดเวลา ၵုလသတ်ႉထႃႇၼၼ်ႉ ယုမ်ႇၸွမ်း ပူႇႁဵတ်းမႃး ယႃႈႁဵတ်းဝႆႉ သြႃႇသမႃး ၶူးဝႃးဢႃႇၸၢၼ်ႇ သြႃႇသမႃးၶဝ် ဢွၼ်ႁဵတ်းဢွၼ်သၢင်ႈမႃး ၼႆၼႆႉၼႃႇ။ ၸူဝ်ႈပူႇၸူဝ်ႈမွၼ်ႇၸူဝ်ႈၼၢႆးၶဝ် ဢွၼ်ႁဵတ်းမႃးၼႆၼႆႉ လႆႈႁဵတ်းၸွမ်းယၢင်ႈၸွမ်းယဵပ်ႇၸွမ်းပႆၸွမ်းယုမ်ႇယွမ်းႁႄႉၸၢင်ႈၸွမ်းၵမ်ၸွမ်းႁဵတ်းၸွမ်းၼၼ်ႉ ၼၼ်ႉႁွင်ႉၵုလသထႃႇၼႆႉ။ ၽယသထႃႇၼႆႉ ၵူဝ်မိူင်းဢႃႇၼႃႇၸဝ်ႈၶုၼ်ႁေႃၶမ်း ၼႆႉ မိူၼ်ယိင်ႈ မိူင်းထႆးၼႆႉ ဢွၼ်တတ်းၶူၼ်တႃၼၼ်ႉၼႆႉ ၼၼ်ႉပဵၼ်ၵုလသထႃႇၼၼ်ႉၼႃႇ။ ယုမ်ႇယမ်မီးၼႆႉ လႆႈတတ်းလႆႈၼႃႇ။ ယုမ်ႇယမ်ဢမိူင်းဢႃႇၼႃႇၸဝ်ႈၶုၼ်ႁေႃၶမ်းၼႆႉ တတ်းၶူၼ်တႃႁဝ်းၼၼ်ႉၼႆႉ ပေႃးႁၢမ်ႈတတ်းပၼ်ၼႆ ႁၢမ်ႈပဵၼ်မုၼ်ၸဝ်ႈမုၼ်ၸၢင်း ဝႃႈၼႆ ၼၼ်ႉပဵၼ်ၵုလသထႃႇၼၼ်ႉၼႃႇ။ ၽယသထႃႇ ၽယသထႃႇဝႃႈ ၵူဝ်လႆႈႁဵတ်းၼႆႉၼႃႇ ၵူဝ်တေလႆႈႁဵတ်းၸွမ်း ပဵၼ်ၽယသထႃႇၼႆႉ။ တေႇၸသထႃႇ ၸွမ်းဢႃႇရႃႇထၼၼႆႉၶႃႈ မုၼ်ၸၢင်းတႆးၶဝ် ပေႃးမႃးၽႅဝ်မိူင်းထႆးၼႆႉၵေႃႈ ပေႃးဢမ်ႇတတ်းၶူၼ်တႃၵေႃႈ မိူင်းထႆးဢမ်ႇတတ်းယိူင်ႈၶဝ်၊ မိူဝ်ႈယူႇမိူင်းတႆး ယူႇမိူင်းမၢၼ်ႈ မၢၼ်ႈၵေႃႈသမ်ႉ ယူႇမိူင်းမၢၼ်ႈၵေႃႈ ဢမ်ႇတတ်းၶူၼ်တႃ၊ ပေႃးမႃးၽႅဝ်မိူင်းထႆး ဢမ်ႇတတ်းၶူၼ်တႃၼႆႉၶႃႈ ပဵၼ်တေႇၸသထႃႇၼႆႉ။ ယုမ်ႇယမ်ၸွမ်းဢႃႇရႃႇထၼမၼ်းၼႆႉ ပေႃးၶိုၼ်းမိူဝ်းၽႅဝ်ဝၢၼ်ႈႁဝ်းမိူင်းႁဝ်းၼႆႉ သမ်ႉဢမ်ႇတတ်းၼႆႉၼႃႇ။ ၼၼ်ႉပဵၼ်တေႇၸသထႃႇၼႆႉ။ ၼႂ်းသထႃႇသၢမ်တူဝ်ၼႆႉ သထႃႇၶွင်ၵႅၵ်ႉၶွင်ပွမ် ဢမ်ႇၸႂ်ႈသထႃႇ ယုၵ်ႉယွင်ႈႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၵတ်းယဵၼ်။ ตัวภยศรัทธานั้น ความเชื่อถือศรัทธาเพราะกลัวภัยนั้นเป็นอย่างไรนะ หลวงพ่อก็ยกตัวอย่างใกล้ๆ เลยว่า อย่างเมืองไทยเนี่ย พระภิกษุทั้งหลายโกนคิ้วนะ ทำไมถึงโกนคิ้วล่ะ เพราะอันนี้เนี่ย มันเริ่มต้นมาโดยเป็นกฎข้อบังคับของพระราชามหากษัตริย์ในครั้งก่อน เมื่อครั้งเสียกรุงศรีอยุธยา ได้สั่งให้พระทั้งหลายโกนคิ้ว พระไทยต้องโกนคิ้ว ก็เลยถือปฏิบัติกันสืบมาอย่างนั้น พระหลังๆ มาก็เลยพากันโกนคิ้วกันหมด ทั้งๆ ที่ในพม่า ในอินเดีย ในที่อื่น ในลังกาเขาก็ไม่โกนกันนะ ทีนี้อันนี้เพราะกลัวภัยจากพระราชามหากษัตริย์ ทีนี้กุลศรัทธา กุลศรัทธานี่ก็เชื่อ เทศศรัทธาเนาะ เทศศรัทธานี่ก็เชื่อตามภูมิประเทศบ้านเมืองเขานับถือกัน อย่างพระไทยใหญ่มาจากประเทศพม่า พอมาอยู่ในเมืองไทยเนาะ เห็นพระทั้งหลายเขาโกนคิ้วกันก็โกนตามเนาะ อันนี้เทศศรัทธาเนาะ กุลศรัทธาอันนี้เชื่อถือตามพ่อแม่ปู่ย่าตายายทำมา เขาทำมาอย่างไร ประเพณีพิธีกรรมอย่างไร เขาทำมาเชื่อสืบต่อกันมา ก็พากันทำตามไปอย่างนั้นน่ะ ไม่รู้ว่าต้นเหง้ามันมาจากไหนอย่างไร อันนี้เป็นกุลศรัทธา ศรัทธาทั้งสามอย่างนี้เป็นศรัทธาที่ไม่มีค่านะ เป็นศรัทธาที่ไม่มีค่า ไม่มีความหมายสักเท่าไหร่เลย เพราะว่ามันไม่ให้ผลในทางที่ดี ต่างกับธรรมศรัทธานะ တေႇၸသထႃႇၼႆႉ ၵႂၢင်ႈႁႂ်ႈပိူၼ်ႈၼႃႇ။ မိူၼ်ၼင်ႇ လီႇသေႃးၵေႃႉၼိုင်ႈၼႆႉ မႃးယူႇၸွမ်းတႆးၼႃႇ၊ မႃးယူႇဝၢၼ်ႈတႆးဢႃႈ၊ တႆးၵႂႃႇၶိုၼ်ႈၵျွင်းၼႆၵေႃႈ မၼ်းၵႂႃႇၶိုၼ်ႈၵျွင်းၸွမ်းတႆးဢႃႈၼႃႇ။ ၼၼ်ႉပဵၼ်တေႇၸသထႃႇၼႆႉ။ ပေႃးမၼ်းၶိုၼ်းမိူဝ်းယူႇတီႈဝၢၼ်ႈလီႇသေႃးမၼ်းယဝ်ႉၼႆ ပီမႂ်ႇမႃး ပိူၼ်ႈၵႂႃႇထိုဝ်ၶေႃးၵႆႇႁေ ပူႇၸေႃႇၸွမ်းငဝ်ႈမႆႉငဝ်ႈတွၵ်ႇ ၸုတ်ႇမူၵ်ႇတႅၵ်ႇ ပုပ်ႉပုပ်ႉပၢပ်ႉပၢပ်ႉၼႆၵေႃႈ မၼ်းၶိုၼ်းၵႂႃႇထိုဝ်ၶေႃးၵႆႇႁေ ပူႇၸေႃႇၽီၸွမ်းငဝ်ႈမႆႉငဝ်ႈတွၵ်ႇ တင်းလဝ်ႈႁေၵႂႃႇ ပူႇၸေႃႇၽီၼႆႉ မၼ်းႁဵတ်းၼၼ် ၼၼ်ႉပဵၼ်တေႇၸသထႃႇၼႆႉ ၵႂၢင်ႈၼႃႇၼႃႇ။ တႆးၼႆႉၵေႃႈ ယၢမ်ႈပဵၼ်မႃး ၵူၼ်းၵုမ်ႇၽဵဝ်ႈၶိူဝ်းၼႆႉ ပေႃးဝႃႈၵႂႃႇယူႇၸွမ်းသင်ၵေႃႈပဵၼ်ၼၼ် ဝႃႈၼၼ် ၼၼ်ႉႁွင်ႉတေႇၸသထႃႇ။ ၵႂႃႇယူႇၸွမ်းဢိတ်ႉသလၢမ်ၵေႃႈပဵၼ်ဢိတ်ႉသလၢမ်၊ ၵႂႃႇယူႇၸွမ်းပုတ်ႉထၽႃႇသႃႇ ပဵၼ်ပုတ်ႉထၽႃႇသႃႇ၊ ၵႂႃႇယူႇၸွမ်းၶရိတ်ႉယၢၼ်ႇ ပဵၼ်ၶရိတ်ႉယၢၼ်ႇ၊ ၵႂႃႇယူႇၸွမ်းလီႇသေႃး ပဵၼ်ၽႃႇသႃႇလီႇသေႃး၊ ၵႂႃႇယူႇၸွမ်းမူႇသျိၼ်း ပဵၼ်ၽႃႇသႃႇမူႇသျိၼ်း။ ဢၼ်ၼၼ်ႉပဵၼ်တေႇၸသထႃႇမူတ်းမူတ်းၼႃႇ။ တေႇၸသထႃႇၼႆႉ ၵႂၢင်ႈႁႂ်ႈပိူၼ်ႈမူတ်းမူတ်းဢိူဝ်ႈ။ ပေႃးဢမ်ႇႁဵတ်းၸွမ်းပိူၼ်ႈၼႆၵေႃႈ သမ်ႉမိူၼ်ပိူၼ်ႈၵူဝ် ဢမ်ႇမိူၼ်ပိူၼ်ႈၼႆ ႁဵတ်းၸွမ်းပိူၼ်ႈ။ ในบรรดาศรัทธาทั้งสามสี่อย่างนั้น เทศศรัทธาเนี่ยกว้างขวางกว่าเพื่อน เพราะว่าตัวอย่างเทศศรัทธาอย่างเช่น มีพวกลีซออยู่บนเขา พอลงมาอยู่ที่ราบข้างล่างอยู่กับชาวพุทธ เขาไปวัดไปวาใส่ข้าวตอกดอกไม้กัน ทำบุญให้ทานตักบาตรก็ทำตามเขา แต่พอกลับขึ้นไปอยู่บนดอยก็ไปเชือดคอไก่ เอาเลือดเซ่นผี เอาเหล้า เอาเลือดไก่ไปเซ่นผีเหมือนเดิมเนาะ อันนี้คือลักษณะของเทศศรัทธานะ คือเชื่อไปตามหมู่ตามพวก ตามภูมิประเทศที่เขาทำกัน อย่างคนที่ไปอยู่กับอิสลามก็ทำตัวเหมือนอิสลาม ไปอยู่กับคริสต์ทำตัวเหมือนคริสต์ ไปอยู่กับพุทธทำตัวเหมือนพุทธ ไปอยู่กับศาสนาพราหมณ์ก็ทำตัวเหมือนพราหมณ์อย่างนั้น อันนี้ก็เป็นสิ่งที่เรียกว่าเทศศรัทธา มันจึงกว้างขวางกว่าเพื่อน မိူဝ်ႈႁဝ်းယူႇတီႈယၢၼ်ႇၵုင်ႇ မၼ်းမီးမုၼ်ၸၢင်းထႆးၶဝ် ယူႇတီႈၵျွၵ်ႉမျွင်း ဢၼ်ဝႃႈ ၶဝ်မီးၵျွင်းလင် ဢၼ်တီႈမိူင်းယၢၼ်ႇၵုင်ႇၼႃႇ။ ၶဝ်ၵႂႃႇယူႇၵႃႈၼၼ်ႉ ပေႃးၶဝ်ၵႂႃႇယူႇၼၼ်ႉ ႁဝ်းၵေႃႈ ၵူၼ်းလုၵ်ႉမိူင်းထႆးလႄႈ မိူင်းထႆးႁဝ်းၽႅဝ်ၵႂႃႇ ၵႂႃႇၸႂ်းၶဝ် ၵႂႃႇၸႂ်းၶဝ်ၼႆႉ ၶဝ်ၵေႃႈၵႂႃႇၽႅဝ်တီႈယူႇတီႈမိူင်းမၢၼ်ႈၼႆႉ ၶူၼ်တႃၶဝ်ဢမ်ႇတတ်းၸိူင်ႉမိူင်းထႆးၼႆႉၼႃႇ။ ၼၼ်ႉပဵၼ်တေႇၸသတ်ႉထႃႇၼၼ်ႉၼႃႇ။ မၢၼ်ႈၶဝ်ဢမ်ႇတတ်းၶူၼ်တႃၼႆႉ ၶဝ်ၵေႃႈဢမ်ႇတတ်းၶူၼ်တႃယူႇ ၸဝ်ႈၼၼ်ႉ ႁဝ်းၵႂႃႇႁၼ်ၶဝ် ႁဵတ်းၵေႃႉၶဝ်မီးၶျွင်ႈပႃး တီႈၵျွၵ်ႉမျွင်းၼႆႉ ႁိမ်းႁေႃလူင်သမႃႇတႃႇ ယူႇၸဝ်ႈၼၼ်ႉၼႃႇ။ หลวงพ่อบอกว่า ที่เมืองพม่า ที่เมืองย่างกุ้ง หลวงพ่อเคยไปที่เมืองย่างกุ้ง ที่นั่นมีวัดของคนไทยอยู่วัดหนึ่งนะ มีพระไทยอยู่สองรูป หลวงพ่อไปถึงที่นั่น ไปถึงย่างกุ้งก็เลยไปเยี่ยมเยียนดู ก็พบพระไทยสองรูปนั้นน่ะ ท่านก็ไม่โกนขนคิ้ว เหมือนกับพระพม่า เพราะในพม่าเขาไม่โกนขนคิ้วกัน อันนั้นน่ะคือตัวอย่างของเทสศรัทธา တေႇၸသတ်ႉထႃႇၼႆႉ ပိူၼ်ႈႁဵတ်းႁဝ်းႁဵတ်း ဢၼ်ဝႃႈၼၼ်ႉၼႃႇ တီႈၵႅပ်ႈၼၼ်ႉၼႃႇ။ ၼႆၵေႃႈ ဝိသုတ်ႉထိ တြႃးၼႆႉ မီးၸဵတ်းမဵဝ်း။ သီႇလဝိသုတ်ႉထိ၊ ၸိတ်ႉတဝိသုတ်ႉထိ၊ တိတ်ႉထိဝိသုတ်ႉထိ၊ ၵင်ႇၶႃႇတရၼဝိသုတ်ႉထိ၊ မၵ်ႉၵမၵ်ႉၵ ဢပတိပတၺႃႇၼဝိသုတ်ႉထိ၊ မၵ်ႉၵမၵ်ႉၵၺႃႇၼဝိသုတ်ႉထိ၊ ၺႃႇၼတရၼဝိသုတ်ႉထိ။ မီးဝႆႉဝိသုတ်ႉထိတြႃးၸဵတ်းမဵဝ်း။ ၼႂ်းဝိသုတ်ႉထိတြႃးၸဵတ်းမဵဝ်းၼၼ်ႉၼႆႉ တြႃးၸဵၼ်ႈပွတ်ႇမူတ်းသႂ်ၸဵတ်းပိူင်၊ တြႃးၸဵၼ်ႈပွတ်ႇမူတ်းသႂ်ၸဵတ်းပိူင်ၼႆႉၼႆႉ ၶတ်းၸႂ်ဢဝ်လႆႈႁႂ်ႈလႆႈ တိတ်ႉထိဝိသုတ်ႉထိလႄႈ ၵင်ႇၶႃႇတရၼဝိသုတ်ႉထိ တြႃးသွင်တူဝ်ၵူၺ်း။ ပေႃးလႆႈတြႃးသွင်တူဝ်ၼႆႉ တြႃးဢၼ်ၸဵၼ်ႈပွတ်ႇမူတ်းသႂ် ဢၼ်ၵိုတ်းယၢၼ်ႇႁႃႈတူဝ်ၼၼ်ႉၼႆႉ တိုၼ်းၸဵၼ်ႈပွတ်ႇမူတ်းသႂ်ၵႂႃႇၸွမ်းတြႃးသွင်တူဝ်ၼႆႉၼႆႉ။ ပေႃးတြႃးသွင်တူဝ် တၢင်းႁၼ်လႄႈတၢင်းဝူၼ်ႉ ဢမ်ႇၸဵၼ်ႈပွတ်ႇမူတ်းသႂ် ပေႃးၼႆၸိုင် ၸႂ်သိၼ်သီႇလၵေႃႈ ဢမ်ႇၸဵၼ်ႈပွတ်ႇမူတ်းသႂ်လႆႈ။ ၵမ်းၼႆႉ တၢင်းၵႃႈၸႂ်ၵေႃႈ ဢမ်ႇၸဵၼ်ႈပွတ်ႇမူတ်းသႂ်လႆႈ၊ ဢတ်ႉတလူင်ၼၼ်ႉ ဢမ်ႇတူၵ်း။ ပေႃးၸႂ်ဢမ်ႇၸဵၼ်ႈပွတ်ႇမူတ်းသႂ်လႆႈၵေႃႈ မၵ်ႉၺၢၼ်ႇၼၼ်ႉမႃးၼၼ်ႉ ဢမ်ႇၸဵၼ်ႈပွတ်ႇမူတ်းသႂ်လႆႈ။ မၵ်ႉၺၢၼ်ႇ ဢမ်ႇၸဵၼ်ႈပွတ်ႇမူတ်းသႂ်၊ တၢင်းတိုဝ်းၵမ် ဢမ်ႇၸဵၼ်ႈပွတ်ႇမူတ်းသႂ်လႆႈ။ ပေႃးတၢင်းတိုဝ်းၵမ် ဢမ်ႇၸဵၼ်ႈပွတ်ႇမူတ်းသႂ်လႆႈၼႆၵေႃႈ တႃႇတေၶဝ်ႈၼိရေႃးထ ၽြႃးသမ်ႇမႃႇပႃႇရမူၵ်ႉ ၼင်ႈလပ်းတႃႁေ တူၺ်းတီႈသုၺ်ႇၺတၼိပ်ႉပၢၼ်ႇၼၼ်ႉၵေႃႈ ဢမ်ႇမေႃႁေ ဢမ်ႇလႆႈၼႆၵေႃႈ တီႈၼိရေႃးထ ၺႃႇၼတသ်သၼဝိသုတ်ႉထိၵေႃႈ ဢမ်ႇလႆႈၼႆ။ ทีนี้ในวิสุทธิทั้งเจ็ดประการ อันได้แก่ สีลวิสุทธิ จิตตวิสุทธิ นะ ทิฏฐิวิสุทธิ กังขาวิตรณวิสุทธิ မၵ်ႉၵမၵ်ႉၵ มัคคามัคคญาณทัศนวิสุทธิ ပတိပတႃ ปฏิปทาญาณวิสุทธิ ญาณทัศน ญาณทัศนวิสุทธิ วิสุทธิทั้ง 10 ประการนั้น ถ้าทำให้ทิฏฐิวิสุทธิกับกังขาวิตรณวิสุทธิเสียก่อนแล้ว ข้อวิสุทธิอีกห้าข้อนั้นน่ะ ก็จะบริสุทธิ์หมดจดตามกันไป แต่ถ้าทิฏฐิกับกังขายังไม่บริสุทธิ์แล้ว จิตตะก็จะไม่บริสุทธินะ อย่างอื่นก็จะไม่บริสุทธิตามไปด้วย เพราะมันยังมีอัตตาอยู่ เมื่อมันไม่บริสุทธิ์อย่างนั้นแล้ว ความที่จะได้เข้าถึงมรรคผลนิพพาน มันก็ย่อมจักไม่เกิดขึ้นมาได้ อันนี้จึงมีความสำคัญว่าในวิสุทธิทั้งเจ็ดข้อนั้น ทิฏฐิความเห็นต้องบริสุทธิ์ก่อน แล้วกังขาวิตรณะ คือความลังเลสงสัยดับขาดไปเสียก่อน อย่างนั้นแล้วมันถึงจะพาให้เข้าถึงบริสุทธิ์หมดจดของความบริสุทธิ์ทั้งหมด ပုတ်ႉထၸဝ်ႈႁေႃးပၼ်သုၽၢတ်ႈ ဝၼ်းတေၶဝ်ႈၼိပ်ႉပၢၼ်ႇၼၼ်ႉၼႆႉ သမ်ႇမႃႇဝိႁႃႇရေႇယုင်ႇ ဢသုၺ်ႇၺေႃး လေႃးၵေႃး ဢရႁၼ်ႇတေႇႁိ ဢသ ၼႆႉ သုၽၢတ်ႈဢိူၺ်းၼႆႉ ပေႃးဝႃႈယူႇၸွမ်းသမ်ႇမႃႇတြႃးၵဝ်ၸဝ်ႈၼႆႉယူႇ ပေႃးၼႆၸိုင် ၼႂ်းလေႃးၵလူင်ၼႆႉ ဢရႁၼ်ႇတႃႇၼၼ်ႉ တိုၼ်းၵွႆဝွတ်ႈဝၢႆးႁၢႆ ႁၢႆလၢႆဝၢႆးဝွတ်ႈၼႆႉ။ ပေႃးဝႃႈဢမ်ႇယူႇၸွမ်းသမ်ႇတြႃးၵဝ်ၽြႃးၼႆႉ ပေႃးၼႆၸိုင် ၼႂ်းလေႃးၵၼႆႉ ဢရႁၼ်ႇတႃႇၼၼ်ႉ ဢမ်ႇမီးၼႆႉ။ พระพุทธองค์ได้ตรัสสอนแก่สุภัททปริพาชกในครั้งเมื่อก่อนจะปรินิพพานว่า สัมมาวิหาเรยุง อสุญโญโลโก อรหันเตหิ นะ ถ้าตราบใดโลกนี้ยังมีผู้ประพฤติปฏิบัติตามสัมมาทั้งแปดข้อ คือมรรคมีองค์แปดอยู่ ตราบนั้นโลกนี้จักไม่ว่างจากพระอรหันต์นะ ตัวสัมมาที่ว่านี้ก็คือตัวมรรคทั้งแปดนั่นน่ะ สัมมาทิฏฐิ สัมมาสังกัปปะ ปัญญามรรคเป็นต้นไปนั่นแหละ သမ်ႇမႃႇၼႆႉ ပေႃးမႃး သမ်ႇမႃႇဝိႁႃႇရေႇ ဝိႁႃႇရေႇ မႃးယူႇ သမ်ႇမႃႇ မႃးသမ်ႇ သမ်ႇမႃႇ ဢၼ်ဝႃႈ ပေႃးမႃးဢဝ်ၽႃႇသႃႇတၢင်းမိူင်းထႆးၼႆႉ တႅမ်ႈဝႆႉၼႂ်းလိၵ်ႈၼႂ်းလၢႆးၼႆႉဝႃႈ ယူႇၸွမ်းဝိၼႆးၸဝ်ႈၼႆႉ။ ပေႃးယူႇၸွမ်းဝိၼႆးၸဝ်ႈ ပေႃးၼႆၸိုင် ဢရႁၼ်ႇတႃႇၼႆႉ ဢမ်ႇႁၢႆၼႆႉ။ တီႈၼႂ်းမိူင်းမၢၼ်ႈၵေႃႈ သမ်ႉတႅမ်ႈဝႆႉၸိူင်ႉၼၼ် ယူႇၸွမ်းဝိၼႆးၸဝ်ႈ၊ ပေႃးယူႇၸွမ်းဝိၼႆးၸဝ်ႈ ဢရႁၼ်ႇတႃႇၼႆႉ ဢမ်ႇႁၢႆၼႆႉ။ ပုတ်ႉထၸဝ်ႈ သမ်ႉယူႇၸွမ်းသမ်ႇပႅတ်ႇတူဝ်ၼႆႉ။ ၼိုင်ႈ ယူႇၸွမ်းသမ်ႇမႃႇတိတ်ႉထိၼႆႉ ယဵမ်ႈယႅၵ်ႉတူၺ်း ရုပ်ႈထၢတ်ႈ ၼၢမ်ႇထၢတ်ႈ ပရမတ်ႉ ၼႂ်းတူဝ်ၸဝ်ႈၵဝ်ႇႁဝ်း ပေႃးႁၼ်ထိုင်တီႈ မၼ်းပဵၼ်ဢၼတ်ႉတၼႆႉ။ သွင် ယူႇၸွမ်းသမ်ႇမႃႇသင်ႇၵပ်ႉပ ဝူၼ်ႉၸွမ်းရုပ်ႈထၢတ်ႈ ၼၢမ်ႇထၢတ်ႈ ဢၼ်ၵိူတ်ႇၶိုၼ်ႈမႃးၼၼ်ႉ ဝူၼ်ႉၸွမ်းဝႃႈ မၼ်းပဵၼ်ဢၼတ်ႉတၼႆႉ။ တြႃးသွင်တူဝ်ၼႆႉ ဢွၼ်ႁူဝ်ၼမ်းၼႃႇၼႃႇ။ ပေႃးတြႃးဢွၼ်သွင်တူဝ် ဢွၼ်ႁူဝ်ၼမ်းၼႃႇၼႆႉ သိၼ်သီႇလၼၼ်ႉၵေႃႈ တေၸဵၼ်ႈပွတ်ႇမူတ်းသႂ်မႃး။ ပေႃးႁၼ်ထိုင်ဢၼတ်ႉတ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သိၼ်ၼႆႉ ၸဵၼ်ႈပွတ်ႇမူတ်းသႂ်မႃး။ ပေႃးဝႃႈ သိၼ်ၸဵၼ်ႈပွတ်ႇမူတ်းသႂ်မႃး သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၸႂ်ၼႆႉၵေႃႈ သမ်ႉတေၸဵၼ်ႈပွတ်ႇမူတ်းသႂ်မႃး။ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၶၢတ်ႇတူၵ်းၵႂႃႇ ၸႂ်ဢွၼ်ပဵၼ်ၸႂ် ၸဵၼ်ႈပွတ်ႇမူတ်းသႂ်ၼႆႉ။ ပေႃးဝႃႈ ဢမ်ႇယူႇၸွမ်းၼႆလႄႈ ၵႂႃႇယူႇၸွမ်းသီႇလၵူၺ်း မၼ်းၼႆၸိုင် မီးသီႇလၵူၺ်း ၸဵၼ်ႈပွတ်ႇမူတ်းသႂ်၊ တိတ်ႉထိဝိသုတ်ႉထိၼႆႉ ဢမ်ႇၸဵၼ်ႈပွတ်ႇမူတ်းသႂ်လႆႈၼႆႉ။ ပေႃးတိတ်ႉထိဝိသုတ်ႉထိ ဢမ်ႇၸဵၼ်ႈပွတ်ႇမူတ်းသႂ်လႄႈ ႁၢင်ႈသမ်ႇသဝတုၵ်ႉၶလူင်ၼႆႉ ဢမ်ႇၶၢတ်ႇၼႆႉ။ ပေႃးဝႃႈယူႇၸွမ်း သမႃႇထိၵူၺ်း မၼ်းၼႆၸိုင် ၸႂ်လႆႈသႂ် တိတ်ႉထိ ၸႂ်သႂ်သေတႃႉၼႆႉ ၸႂ်ၵႃႇမသႂ် ရူႇပသႂ် ရူႇပသႂ် တိတ်ႉထိၼၼ်ႉ သမ်ႉဢမ်ႇၸဵၼ်ႈပွတ်ႇမူတ်းသႂ်။ ပေႃးတိတ်ႉထိဢမ်ႇၸဵၼ်ႈပွတ်ႇမူတ်းသႂ်ၼႆၵေႃႈ တႃႇတေဢွၵ်ႇပူၼ်ႉမူၼ်ႉလွတ်ႈ သမ်ႇသရဝတုၵ်ႉၶၼႆႉ ဢမ်ႇမီးတၢင်းမၼ်းလႆႈဢၼ်ၵဝ်ႇၼႆႉ။ ပေႃးဝႃႈယူႇၸွမ်းသမ်ႇမႃႇသင်ႇၵတိတ်ႉထိ သမ်ႇမႃႇသင်ႇၵပ်ႉပ တြႃးသွင်တူဝ်ၼႆႉ ၶႃသွင်တူဝ်ၼႆႉ ပဵၼ် ၵႅင်ႇၵႃႇတရၼဝိသုတ်ႉထိ တိတ်ႉထိဝိသုတ်ႉထိၼႆႉ သိၼ်သီႇလၼႆႉ ၸဵၼ်ႈပွတ်ႇမူတ်းသႂ်မႃးၸွမ်း ၸႂ်ၼၼ်ႉၵေႃႈ တေၸဵၼ်ႈပွတ်ႇမူတ်းသႂ်မႃးၸွမ်းၼႆႉ ဢွၵ်ႇပူၼ်ႉမူၼ်ႉလွတ်ႈ သမ်ႇသရဝတုၵ်ႉၶ ၶၢၼ်ၸႂ်ၵႂႃႇယဝ်ႉ။ ความที่อยู่ตามสัมมาทั้งแปดอย่างนั้น อันเริ่มต้นด้วยสัมมาทิฏฐิ ความเห็นเข้าไปในกาย ในรูปนามกายใจ แล้วก็มีสัมมาสังกัปปะ พิจารณาดูสิ่งที่เห็นเหล่านั้น จนเห็นถึงความเป็นอนัตตา บังคับบัญชาไม่ได้ของมัน เมื่อมีปัญญามรรคสองตัวนี้เริ่มต้นแล้ว สัมมาอื่นๆ ก็จะบริสุทธิ์ขึ้นมา คือศีลก็จะบริสุทธิ์ขึ้นมา จิตก็จะบริสุทธิ์ขึ้นมา แล้วความบริสุทธิ์หมดจดทั้งหมดทั้งสิ้นก็จะเกิดขึ้นมาตามในภายหลัง แต่ถ้าหากว่ามาแปลผิดนะ คำว่าสัมมาวิหาเรยุงเนี่ย ทางเมืองไทยนี่ก็แปลว่า ถ้าพระยังอยู่ตามธรรมตามวินัย อยู่ตราบใด โลกจะไม่ว่างจากพระอรหันต์ ในพม่าก็แปลอย่างเงี้ย ว่าถ้ายังมีผู้อยู่ตามพระธรรมวินัยของพระพุทธเจ้าอยู่ คืออยู่ตามศีลเนี่ย โลกนี้จะไม่ว่างจากพระอรหันต์อย่างนี้ แต่พระพุทธเจ้าตรัสสอนนั้นกลับตรัสสอนว่า ถ้าหากว่าตราบใดโลกนี้ยังมีผู้ประพฤติปฏิบัติตามสัมมาทั้งแปดข้อแล้ว โดยมีปัญญามรรค สัมมาสังกัปปะ สัมมาทิฏฐินำหน้า ตราบนั้นโลกจะไม่ว่างจากพระอรหันต์ มีความแตกต่างกันอย่างนี้ในความหมายและอรรถะที่แปลออกมา ดังนั้น ถ้าหากว่าเรามาพิจารณาโดยธรรมแล้ว ถ้าความเห็นไม่ถูกต้องนะ ความลังเลสงสัยยังมีอยู่อย่างนี้แล้ว จิตมันจะบริสุทธิ์ได้ยังไงนะ สมาธิมันจะบริสุทธิ์ได้อย่างไร แล้วมรรคผลนิพพานมันจะเกิดขึ้นได้อย่างไร เพราะฉะนั้น ถ้ามันเป็นไปโดยที่พระพุทธเจ้าทรงบอกไว้ มีสัมมาทั้งแปดอย่างเท่านั้นแหละ มันถึงจะเป็นทางที่จะทำให้เข้าถึงความสุขสงบเย็นได้ တီႈၼႂ်းမိူင်းၵလႃး ဢိၼ်ႇတိယၶဝ် ၸိူဝ်းၼၼ်ႉၼႆႉ ၶဝ်ၽွင်ႈၵျၢင်ႉၵမ်သီႇလဝိသုတ်ႉထိၼႃႇ။ ၵျၢင်ႉၵမ်သီႇလဝိသုတ်ႉထိၼႆႉၵေႃႈ ဢပႃႇယသီႇပုင်ႇမီးၵေႃႈ ဢမ်ႇလွတ်ႈလႆႈ ႁဵတ်းသင်ဢမ်ႇလွတ်ႈလႆႈလႃႇၼႆ။ သီႇလၼႆႉ ၸဵၼ်ႈပွတ်ႇမူတ်းသႂ် ထၢၼ်ႇလႂ်ၼိုင်ႈၵေႃႈယဝ်ႉ။ ပေႃးဝႃႈ ဢတ်ႉတၼႆႉ ယင်းမီးယူႇ ပေႃးၼႆ ဢတ်ႉတၼႆႉ ပဵၼ်ႁၢၵ်ႈႁူဝ် ဢပႃႇယသီႇပုင်ႇမီး တႃႇတေတႄႇၼႂ်း ဢပႃႇယသီႇပုင်ႇမီးၼႆႉ ပဵၼ်ႁၢၵ်ႈယႅင်ႇမၼ်းၵမ်းလဵဝ်ၼႃႇ ဢမ်ႇလွတ်ႈလႆႈၼႆ။ မိူၼ်ၼင်ႇႁိုဝ် မိူၼ်တေႇဝိလယသေႉ ဢုတၵယသေႉၶဝ် ဢလႃးယသေႉၶဝ်ၼႆႉ သိၼ်သီႇလၶဝ် ဢမ်ႇၵျႃႉၼႄၼႃႇၼႆ။ သိၼ်သီႇလၶဝ်ၵျႃႉ သိၼ်သီႇလၶဝ်ၶႅၼ်ႇ ၶဝ်ၸင်ႇၵႂႃႇၼႄၵွင်ႈၵၢင်ႇၵၢင်ႁၢဝ် လႆႈၸၢၼ်ႇလႆႈၺၢၼ်ႇၼၼ်ႉ။ ၸႂ်ၶဝ်ဢမ်ႇၵျႃႉဢမ်ႇၶႅၼ်ႇၼႆ ၸႂ်ဝိသုတ်ႉထိၶဝ်ၼႆႉ ၸႂ်ၶဝ်ၵေႃႈလႆႈၶႅၼ်ႇၼႆၼႃႇ။ ၸႂ်ၶဝ်ၵေႃႈၶႅၼ်ႇၼႆ ၸႂ်ၶဝ်လႆႈၸိၼ်ႉလႆႈသႂ်ၼႆ ၵႃႇမဝိတၵၶဝ် ဝိႁိင်ႇသဝိတၵၶဝ် ဢုတ်ႉထိတ်ႉၸဝိတၵၶဝ် ၸိူဝ်းၼႆႉ ဢၼ်ၼၼ်ႉ သမ်ႉပေႃးဢမ်ႇၵိုတ်းဢမ်ႇၸၢင်ႇသင်ၼႆ ၶၢတ်ႇပိၵ်ႉပူတ်းတူၵ်းၵႂႃႇႁေ ၶဝ်ပေႃးမီးၸၢၼ်ႇလႆႈၵွင်ႈၵၢင်ႇၵၢင်ႁၢဝ်ၼႆ ၶဝ်မီးၸႂ်ၸိၼ်ႉပွတ်ႇၸႂ်ၸႂ်ၶဝ် ၵွပ်ႈပိူဝ်ႈမီးၸႂ်သႂ် သီႇလသႂ်ၵူၺ်း သီႇတိတ်ႉထိဝိသုတ်ႉထိၼၼ်ႉ ဢမ်ႇၸိၼ်ႉဢမ်ႇပွတ်ႇဢမ်ႇသႂ်လႄႈ ဢပႄႇသီႇၽုင်ႇၼၼ်ႉ ဢမ်ႇလွတ်ႈၵၢင်ယၢၼ်လႆႈ။ ทีนี้ถ้าจะพูดถึงว่าศีลบริสุทธิ์นั่นน่ะ ไม่บริสุทธิ์หรือในสมัยเมื่อก่อน สมัยที่มีพวกฤๅษีชีไพรอย่างในอินเดียสมัยพุทธกาลนั้น ท่านเหล่านั้นก็ มีศีลอันบริสุทธิ์เหมือนกัน แต่ไม่บริสุทธิ์หมดจด ทำไมถึงว่าอย่างนั้น เพราะว่าศีลในสมัยนั้นเนี่ย ท่านถือกันเคร่งครัด จนสามารถมีฤทธิ์เหาะเหินเดินอากาศ มีญาณ มีอะไรต่างๆ ได้ อย่างนั้นไม่บริสุทธิ์หรือนะ ก็ถือว่าบริสุทธิ์อยู่ แต่ยังไม่บริสุทธิ์หมดจด เพราะว่าเมื่อประพฤติอย่างนั้นแล้ว ถึงขนาดนั้นแล้วก็ยังไม่ได้ถึงมรรคผลนิพพานที่สงบเย็น ตายไปยังต้องไปเกิดเป็นพรหม ยังต้องเวียนว่ายตายเกิดอยู่ อย่างนี้ อันนี้จึงจะเห็นว่า เฉพาะศีลบริสุทธิ์อย่างเดียวนั้น มันไม่สามารถที่จะทำให้ถึงที่สุดแห่งทุกข์ได้ แล้วถ้าจะเอาว่าเอาสมาธินะ เอาสมาธิมานำหน้า ถ้าสมาธิบริสุทธิ์แล้ว มันจะดี ผู้ที่ถือสมาธิอย่างเคร่งครัดอย่างพวกฤๅษีชีไพรในอินเดียก็เหมือนกันนะ มีฤทธิ์มีอะไรต่างๆ ขึ้นมานั้น ก็ไม่สามารถทำตนเองให้พ้นทุกข์จนโดยสิ้นเชิงได้นะ ดังนั้นทั้งศีลนั้นและสมาธินั้นจะว่าเอามาทำให้มันบริสุทธิ์เสียแล้วเนี่ย ก็จะพาให้พ้นทุกข์ได้นั้นมันเป็นไปไม่ได้ ถ้าไม่มีปัญญามานำหน้า သီႇလဝိသုတ်ႉထိ ပေႃးဝႃႈ သီႇလဝိသုတ်ႉထိ ဢမ်ႇလႆႈမၵ်ႉလႆႈၽူဝ်ႇၼႆႉ ဢမ်ႇၸႂ်ႈၼႆၼႃႇ။ လူဝ်ႇတိတ်ႉထိဝိသုတ်ႉထိၵေႃႈ တေလႆႈမၵ်ႉလႆႈၽူဝ်ႇ မိူၼ်ၼင်ႇ ပၢၼ်ၽြႃးပဵၼ်ၸဝ်ႈၼႆႉၼႆႉ ၸုမ်းၸဝ်ႈတပႃႉၼႆႉ ၵႂႃႇၶျွတ်ႈဢဝ်ၸူၼ် 500 ႁႂ်ႈၶဝ်ၸူၼ် 500 ၵၼ်ဝႃႈ ၸူၼ်ဝႃႈၼၼ် သီႇလၶဝ်မီး သီႇလဝိသုတ်ႉထိၼႆႉ ဢမ်ႇၸႂ်ႈၼႆႉ ၵွပ်ႈပိူဝ်ႈၶဝ်မႃးႁၼ်ထိုင် တိတ်ႉထိဝိသုတ်ႉထိလႄႈ တိတ်ႉထိဝိသုတ်ႉထိ ၶဝ်ၸင်ႇတူၵ်းပဵၼ်ရႁၼ်းတႃႇတင်း 500 ၼၼ်ႉ ၸဝ်ႈသၢမ်ႇၵိတ်ႉၸသၢမ်ႇမၼေႇ ၶဝ်ၵေႃႈဢဝ်ထႅင်ႈ 500 ၵေႃႈ တိတ်းၸူၼ် 500 ၼႃႇ။ ၸဝ်ႈသုၶသၢမ်ႇမၼေႇ သမ်ႉ 500 မိူဝ်ႈပၢၼ်ၽြႃးပဵၼ်ၸဝ်ႈ ၸူၼ်လၢႆလၢႆၵေႃႈ ၸူၼ်လၢႆလၢႆၵေႃႈၼႆႉ 1500 ၼႆႉ တူၵ်းပဵၼ်ဢရႁၼ်းတႃႇသေႇၼႆႉ ၸူၼ် 500 ၼၼ်ႉ ၶဝ်လႆႈၵျၢင်ႉၵမ် သီႇလဝိသုတ်ႉထိ ယွၼ်းတၢင်းႁႂ်ႈၶဝ်ယၢင်ႇမႃးလႆႈပဵၼ်ရႁၼ်းတႃႇၼႆႉ ဢမ်ႇၸႂ်ႈၼႆႉ ၶဝ်မႃးလႆႈတိတ်ႉထိဝိသုတ်ႉထိယဝ်ႉ ၶဝ်ၸင်ႇပဵၼ်ရႁၼ်းတႃႇၼႆႉ သိၼ်သီႇလၶဝ်ၼႆႉ ၸင်ႇၵိၼ်ပွတ်ႇမူတ်းသႂ်ၸွမ်းတၢင်းလင်။ ความที่มาเห็น มีความเห็นว่าถ้าศีลบริสุทธิ์แล้ว ถึงจะได้มรรคผลนิพพานนั่นน่ะ เป็นความเห็นที่ไม่ถูกต้อง ยังผิดอยู่ เพราะอะไร เพราะตัวอย่างในครั้งพุทธกาลนั้นมีโจร 500 นะ ที่พุทธองค์ทรงไปแสดงธรรมสั่งสอน เมื่อแสดงธรรมจบแล้ว โจร 500 กลุ่มแรกนั้นก็ได้บรรลุธรรมเป็นพระอรหันต์ทั้งหมดเลย โจรเหล่านั้นมันมีศีลบริสุทธิ์มาก่อนหรือ หาใช่ไม่ เพราะมันยังลักขโมยจี้ปล้นฆ่าเขาอยู่ อันนี้ แต่พอมาทำความเห็นคือทิฏฐิให้วิสุทธิขึ้นมาได้ โจรทั้งหมด 500 ก็กลายเป็นพระอรหันต์ โจรอีก 500 อีกสองกลุ่ม กลุ่มละ 500 500 ก็เหมือนกัน เป็นผู้ที่ไม่บริสุทธิ์ด้วยศีลเลย เพราะว่าทำบาปทำกรรม จี้ปล้นฆ่าเขา แต่พอมาได้ฟังธรรมของสมเด็จพระสัมมาสัมพุทธเจ้า ใช้ปัญญาพิจารณาตาม จนเกิดความเห็นวิสุทธิ ทิฏฐิวิสุทธิขึ้นมา ความลังเลสงสัยก็หมดจดตามไปด้วย ก็ได้บรรลุธรรมเป็นอรหันต์เหมือนกันหมด 1,500 รูปเนี่ยเป็นโจรเก่าทั้งนั้นเลย หาได้ใช่ว่าเป็นผู้ที่มีศีลบริสุทธิ์มาก่อนไม่ แต่ทำไมถึงได้บรรลุธรรมเป็นพระอรหันต์ อันนี้เพราะว่าได้ใช้ปัญญาของตนเองนั้นทำความเห็นให้ถูกต้องเสียก่อน สิ่งอื่นๆ มันก็เลยบริสุทธิ์ตามมาทันที တႃႇတေတိုၵ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တြႃးသွင်တူဝ်လူင်ၼႆႉ ပေႃးဝႃႈဢမ်ႇႁူပ်ႉထူပ်းၺႃးသႃႇသၼႃႇမၼ်းၼႆ ဢမ်ႇမီးသဵၼ်ႈတၢင်းသၢႆတၢင်းမႃးၼႆ မီးသႃႇသၼႃႇၽြႃးပဵၼ်ၸဝ်ႈ သမ်ႇၼိုင်ႈ သူႇၼိုင်ႈ သူႇလဵဝ် ပိူင်ၼိုင်ႈလဵဝ်ၵူၺ်းလႄႈ ထလေး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သဵၼ်ႈတၢင်းတြႃးၼၼ်ႉၼႆႉ တႃႇတေၵႂႃႇတိုၵ်းတေႃးပႅတ်ႈမၼ်းၼႆႉ ဢမ်ႇမီးသဵၼ်ႈတၢင်းမၼ်း။ ပေႃးၵႂႃႇၸွမ်းတၢင်းသဵၼ်ႈၼႆႉ တႃႇတေတိုၵ်းမၼ်းၼၼ်ႉ ပေႃးတေၵႂႃႇႁွတ်ႈၵႃႈလႂ် ပေႃးႁွတ်ႈမၵ်ႉ မၵ်ႉဢၼုလေႃးမၺၢၼ်ႇ ပေႃးႁွတ်ႈဢၼုလေႃးမၺၢၼ်ႇ ၵႂႃႇႁွတ်ႈမၵ်ႉ မၵ်ႉဢၼ်တေၵေႃႈတိုၵ်း တိုၵ်းပႅတ်ႈၼႃႇ တိုၵ်းသေယဝ်ႉၼႆ ဢၼ်ဢတ်ႉတတိတ်ႉထိ ဝိၸႃႇၶ ပိတ်ႉတူၵ်းၵႂႃႇၼၼ်ႉ ႁႅမ်ပဵၼ်သင်ၼၼ်ႉ ၼၼ်ႉပဵၼ်သေႃးတႃႇပတ်ႉတိၽူဝ်ႇၼႆ သေႃးတႃႇပတ်ႉတိမၵ်ႉ ဢၼ်ၵေႃႈတိုၵ်း ၵေႃႈႁပ်ႉပွႆႇၶၢမ်ႇၸၢမ်ႇၸႃႉ ၽွၼ်းလီမႃးၼႆႉ ပဵၼ်သေႃးတႃႇပတ်ႉတိၽူဝ်ႇၼႆ။ ทีนี้ความที่จะต่อสู้กับกิเลสตัณหาความทุกข์ต่างๆ นั้น ก็เอาปัญญาสองตัวนั่นแหละไปต่อสู้นะ เมื่อต่อสู้แล้วก็ย่อมจะทำให้นะ ต้นเหตุของความทุกข์ทั้งปวงนั้นดับลงไปได้นะ ၵေႃႈဝႃႈယူႇ ธรรมบรรยายในเช้าวันนี้ก็ขอยุติลงเพียงเท่านี้ สาธุ